ၼႂ်းဝၼ်းမိူဝ်ႈၼႆႉ ႁွတ်ႈထိုင်မႃး ၶမ်ႈၶိုၼ်းဝၼ်းထူၼ်ႈၵဝ်ႈ ပီသႃႇသၼႃႇပုတ်ႉထၶမ်းၽြႃးပဵၼ်ၸဝ်ႈ ႁိူင်းပိူင်းသႂ်မႃး ဝႃႈလႆႈ 2569 ဝႃႇ၊ ပီတႆး 2120 ၼီႈ၊ ပီၵေႃးၸႃႇ 1387 ၶု၊ လိူၼ်သီႇတႆးလွင်ႈမႃး ဝႃႈလႆႈယူႇ 7 ၶမ်ႈ၊ ပီၶရိတ်ႉ ဝၼ်းထီႉ 9 လိူၼ်မၢတ်ႉၶျ် ပီ 2026 ၼႂ်းပၢင်သၢင်ႈတိုဝ်းၵမ်တြႃး ဢၼတ်ႉတဝိပတ်ႉသၼႃႇၽႃႇဝၼႃႇ ဢၢၼ်ႇယွတ်ႈထမ်းဢၼတ်ႉတ ပွၵ်ႈၵမ်းထူၼ်ႈႁႃႈ တီႈဝတ်ႉပႃႇဢၼတ်ႉတဝိပတ်ႉသၼႃႇၵမ်ႇမထၢၼ်း ႁမ်ႈပွင်ႇ ဝၢၼ်ႈၼႃးယိူင်း ၼႃးပူင်း ဢိူင်ႇၼႃးသၢၼ် ၸႄႈဝဵင်းသီႇသႅင်ႇ ၸႄႈတွၼ်ႈတူၼ်ႈတီး မိူင်းတႆးပွတ်းၸၢၼ်း ၼႆႉၵေႃႈပဵၼ်ၶၢဝ်းယၢမ်းၵၢင်ၶမ်ႈ ၼႃႇလီႇ 6 မူင်း တေႃႇထိုင် 8 မူင်း ၼႆႉၼႃႇ ၼႂ်းၶၢဝ်းတၢင်း 2 ၸူဝ်ႈမူင်း 2 ၼႃႇလီႇၼႆႉ ၼႆႉၵေႃႈ ႁဝ်းၵေႃႈတေလႆႈဢွၼ်ၵၼ် သိုပ်ႇၶၢဝ်းတၢင်း ယၢင်ႈၸူးၼိပ်ႉပၢၼ်ႇ။ ၵူၺ်းၵႃႈ ဢွၼ်တၢင်းသုတ်းၼႆႉၵေႃႈ ႁႂ်ႈႁဝ်းၼင်ႈၶႃၵၢႆႇၵူတ်ႇ ၶႃၶႂႃထပ်းတၢင်ႇၶႃသၢႆႉၵေႃႈလႆႈ မိူၼ်ၶႃသၢႆႉထပ်းတၢင်ႇၶႃၶႂႃၼႆၵေႃႈလႆႈ။ မိုဝ်းသွင်ၶွၼ်တၢင်ႇဝႆႉၼိူဝ်တၵ်း ပေႃးယဝ်ႉဝႆႉတူဝ်သိုဝ်ႈသိုဝ်ႈ ယႃႇပေၶဵင်ႈပူၼ်ႉၼႃႇ ယႃႇပေယွၼ်ႇယၢၼ်းပူၼ်ႉၼႃႇ။ ပေႃးယဝ်ႉၼႆ ႁႂ်ႈႁဝ်းလပ်းႁူၼိူဝ်ႉ ဢိူၼ်ႈယၢမ်းပိင်ႇၺႃႇ ထွမ်ႇၶဝ်ႈၸႂ်လီလီ ဢဝ်ဢိတ်းဢိတ်း တၢင်ႉတိုဝ်းၵမ်ၼမ်ၼမ်ၼႆ လပ်းတႃၼိူဝ်ႉ ပၼ်တႃၺၢၼ်ႇပိင်ႇၺႃႇ ယႅၵ်ႉတူၺ်းတီႈမၼ်းၼေႃႈ ၺၢၼ်ႇ ဢၢတ်ႇၸႂ်တီႈဢၼ်ႁဝ်းႁူႉၼၼ်ႉ ဢၼ်လႂ်သေၼၼ်ႉ ၼႂ်းတီႈဢၼ်မၼ်းၽုတ်းပေႃႉ ၵိူတ်ႇၶိုၼ်ႈပဵၼ်မႃးၼၼ်ႉၼႆၵေႃႈ ႁႂ်ႈႁဝ်းပေႃးမေႃဝူၼ်ႉဝၢင်း တႅပ်းတတ်းပဵၼ်ဢၼတ်ႉတလႆႈ။ ဢွၼ်တၢင်းႁဝ်းပႆႇႁၼ်ၸဵပ်း ပႆႇႁၼ်တုၵ်ႉၶ ပႆႇပွင်ႇၸႅင်ႈလႅင်းၸႂ်ဢၼတ်ႉတၼႆၵေႃႈ တူၺ်းတီႈလူမ်းထူၺ်ႈၸႂ်ၶဝ်ႈဢွၵ်ႇဢွၼ်တၢင်း၊ ထူၺ်ႈၸႂ်ၶဝ်ႈယၢဝ်းယၢဝ်း ထူၺ်ႈၸႂ်ဢွၵ်ႇယၢဝ်းယၢဝ်း ထူၺ်ႈၸႂ်ၶဝ်ႈလိုၵ်ႉလိုၵ်ႉ ထူၺ်ႈၸႂ်ဢွၵ်ႇလိုၵ်ႉလိုၵ်ႉ။ ၶဝ်ႈၼႆၵေႃႈ ႁႂ်ႈႁဝ်းဝူၼ်ႉဝႃႈၵိူတ်ႇ၊ ဢွၵ်ႇၼႆၵေႃႈ ဝူၼ်ႉဝႃႈတၢႆ။ ၶဝ်ႈၼႆၵေႃႈ ဝူၼ်ႉဝႃႈပဵၼ်၊ ဢွၵ်ႇၼႆၵေႃႈ ဝူၼ်ႉဝႃႈလူႉ။ ပွင်းၼႆၵေႃႈ ဝူၼ်ႉဝႃႈၵိူတ်ႇ၊ ဝႅပ်ႈၼႆၵေႃႈ ဝူၼ်ႉဝႃႈတၢႆ။ ဢမ်ႇၸႂ်ႈဝႃႈ ႁႂ်ႈႁဝ်းတူၺ်းလွၵ်ႇလွၵ်ႇလၢႆလၢႆၵူၺ်း ဢမ်ႇၸႂ်ႈ။ ႁႂ်ႈႁဝ်းဢဝ်ၺၢၼ်ႇပိင်ႇၺႃႇ တၢင်းႁၼ်ၸိုဝ်ႈၸႂ်ႈ၊ ၺၢၼ်ႇပိင်ႇၺႃႇ တၢင်းဝူၼ်ႉၸိုဝ်ႈၸႂ်ႈ။ ႁၼ်သၽေႃးတီႈမၼ်းဢမ်ႇဢုပ်ႉပိူင်ႇလႆႈ ဢဝ်တင်ႈတႄႇၸိၵ်းဢူဝ်တေႃႇပၢႆတိၼ်ၼႆႉ မီးဢၼ်လႂ်ၽွင်ႈလႃႇ ၼႆ တီႈဝႃႈပဵၼ်ႁဝ်း မီးႁဝ်း တီႈဢၼ်ႁဝ်းဢုပ်ႉပိူင်ႇၽွင်ႈဢမ်ႇလႆႈၼႆ ၸွင်ႇလူမ်းထူၺ်ႈၸႂ်ၶဝ်ႈဢွၵ်ႇၼၼ်ႉၼႆႉ ၶဝ်ႈယဝ်ႉယႃႇပေဢွၵ်ႇၼႆၵေႃႈ ဢမ်ႇဝႃႈလႆႈ၊ ဢွၵ်ႇယဝ်ႉယႃႇပေၶဝ်ႈလႄႈၼႆၵေႃႈ ဢမ်ႇဝႃႈလႆႈ၊ ပွင်းယဝ်ႉယႃႇပေဝႅပ်ႈလႄႈၼႆၵေႃႈ ဢမ်ႇဝႃႈလႆႈ၊ ဝႅပ်ႈယဝ်ႉယႃႇပေပွင်းၶိုၼ်းလူးၼႆၵေႃႈ ဢမ်ႇဝႃႈလႆႈ။ တီႈတႄႉမၼ်းၼႆႉ ၶႂ်ႈႁႂ်ႈႁဝ်းႁၼ်ပွင်ႇၸႅင်ႈလႅင်းသႂ်ဝႃႈ ပေႃးဝႃႈမၼ်းၶဝ်ႈယဝ်ႉၼႆ မၼ်းဢမ်ႇဢွၵ်ႇၵေႃႈတၢႆ၊ ပေႃးဢွၵ်ႇယဝ်ႉ ဢမ်ႇၶဝ်ႈၵေႃႈတၢႆ၊ ပွင်းယဝ်ႉ ဢမ်ႇဝႅပ်ႈၵေႃႈတၢႆ၊ ဝႅပ်ႈယဝ်ႉ ဢမ်ႇပွင်းၶိုၼ်းၼႆၵေႃႈတၢႆ။ ပေႃးတၢႆယဝ်ႉၵေႃႈၵိူတ်ႇ၊ ၵိူတ်ႇယဝ်ႉၵေႃႈတၢႆၼႆ လိူဝ်သေၵိူတ်ႇတၢႆၼႆႉ ဢမ်ႇမီးဢၼ်လႂ်ထႅင်ႈ။ ၵွပ်ႈပိူဝ်ႈဢၼ်လွင်ႈတၢင်းၵိူတ်ႇၼၼ်ႉၼႃႇ မၼ်းၸင်ႇတေလႆႈတၢႆ။ ၵွပ်ႈပိူဝ်ႈဢၵျွင်းၵိူတ်ႇ ဢၵျူဝ်းၼၼ်ႉၸင်ႇတေတၢႆ။ ပေႃးဝႃႈယင်းတိုၵ်ႉမီးၵိူတ်ႇမီးတၢႆယူႇၼႆၵေႃႈ တိုၼ်းတေတုၵ်ႉၶ ဢမ်ႇပူၼ်ႉလႆႈတၢင်းတုၵ်ႉၶၼႆႉ။ ၸင်ႇဝႃႈ လူဝ်ႇၶတ်းၸႂ် ႁဵတ်းႁႂ်ႈလႆႈၸႂ်ဢၼ်ဢမ်ႇတၢႆ။ တူဝ်ၼႆႉ ႁူႉဝႃႈမၼ်းတိုၼ်းတေၵွႆယူႇ၊ မၼ်းတေလူႉ တေၵူၼ်ႇ တေပင်းယူႇ။ ၵူၺ်းၵႃႈ ၼင်ႇႁိုဝ်လႄႈ ႁဝ်းပေႃးတေမေႃဝႆႉဝၢင်းၸႂ် မေႃဝႆႉဝၢင်းၸႂ်လႆႈၼၼ်ႉၼႆၵေႃႈ ႁဝ်းၵေႃႈတွင်ႈမႃးၽိုၵ်း ႁဵၼ်းႁူႉ။ ပေႃးဝႃႈတႄႉတႄႉၵေႃႈ ႁဝ်းလူဝ်ႇထိင်းၸႂ်ႁႂ်ႈလႆႈၼႃႇ။ ပေႃးႁဝ်းဢမ်ႇပေႉတူၺ်းယၢင်ႇၼမ်ၵေႃႈ တူၺ်းဢၼ်ၸႂ်ႁူႉ ဢၼ်ၼႆႉဝႆးလိူဝ်ပိူၼ်ႈမူတ်း။ ၵွပ်ႈပိူဝ်ႈမၢင်ပွၵ်ႈၼႆႉ မၼ်းတူၺ်းယၢပ်ႇၼႃႇ ၸႂ်ႁူႉၼႆႉ။ မၼ်းၸၼ်ႁဝ်းၵႂႃႇတီႈၼိုင်ႈတၢင်းၼိုင်ႈ၊ ၵမ်းၸၼ်ၵႂႃႇသဵင်၊ ၵမ်းၸၼ်ၵႂႃႇႁၢင်ႈ၊ ၵမ်းၸၼ်ၵႂႃႇသႅဝ်၊ ၵမ်းၸၼ်ၵႂႃႇဢရသႃႇ၊ ၵမ်းၸၼ်ၵႂႃႇလွင်ႈတူဝ်ၸိူဝ်းၼႆႉ မၼ်းၸၼ်ဝႆးၽႆးၼႃႇ။ ၵွပ်ႈပိူဝ်ႈၼၼ်ၼႆႉ ပေႃးဢဝ်ငၢႆႈငၢႆႈလူမ်လူမ်မႃးတႄႉၼႆႉၵေႃႈ ပေႃးဢဝ်တီႈယမ်ယမ်မၼ်းတႄႉၼႆႉ ပေႃးပဵၼ်လႆႈတႄႉ ထိင်းၸႂ်ဢၼ်လဵဝ်ၵေႃႈ ပေႃးထိင်းလႆႈၼႆလီ ထိင်းၸႂ်တီႈဢၼ်ႁပ်ႉႁူႉၼၼ်ႉလႆႈ။ ၵေႃႈ ယင်းၵေႃႈ မၼ်းမီးတီႈႁဝ်းၽိုၵ်းၼင်ႇၵဝ်ႇ။ ၵွပ်ႈပိူဝ်ႈဢၼ်ႁူႉၵူႈၸိူဝ်ႉၵူႈလွင်ႈၼႆႉ မၼ်းပဵၼ်ၸႂ်ႁူႉ ပဵၼ်ထၢတ်ႈႁူႉတူဝ်ၼႆႉ ႁူႉဝႃႈၸဵပ်းတီႈတူဝ် ႁူႉဝႃႈၸဵပ်းတီႈၸႂ် ႁူႉဝႃႈၸဵပ်းတီႈၸဵပ်း ၸိူင်ႉၼၼ်။ ႁူႉပိူၼ်ႈ ႁူႉၶဝ် ႁူႉႁဝ်း ႁူႉၵဝ် ၸိူင်ႉၼၼ်။ ပေႃးႁဝ်းဝၢင်းလႆႈတီႈၼၼ်ႈတႄႉၵေႃႈ မၼ်းငၢႆႈလိူဝ်သေ ဝၢင်းတၢင်ႇၸိူဝ်ႉတၢင်ႇလွင်ႈ။ ၵွပ်ႈပိူဝ်ႈပိုင်ႈဢိင်လိူဝ်သေ ၸဵပ်းၵႅၼ်ႇတူင်ႉတွတ်ႇၼႄးသၢၼ်ႈၼၼ်ႉၼႃႇ ၼင်ႇႁိုဝ်မၼ်းပေႃးတေႁပ်ႉႁူႉလႆႈဝႃႈ ဢၼ်မၼ်းၸဵပ်းၵႅၼ်ႇတူင်ႉတွတ်ႇၼႄးသၢၼ်ႈယူႇမိူဝ်ႈလဵဝ်ၼႆႉ ပဵၼ်တုၵ်ႉၶ ႁၼ်ၸႂ်ၼႃႇ တီႈတႄႉၵေႃႈ ၼင်ႈၼႆႉ ၶႂ်ႈႁၼ်ၸိူင်ႉၼၼ် ၸႂ်ပေႃးၶႂ်ႈပုတ်းၶႂ်ႈၶၢတ်ႇဢႃႈ ပေႃးၶႂ်ႈတၢႆဢႃႈ ဢၼ်ၼၼ်ႉၼႃႇ ၶႅမ်ႉၼႃႇ။ ၼင်ႈၵမ်းလႂ်လႂ်ၵေႃႈ ၸႂ်တၢႆပေႃးၵိူတ်ႇၼၼ်ႉ ဢၼ်ၼၼ်ႉၼႃႇလီ။ မၼ်းလူဝ်ႇႁတ်းၵႄႈၼႃႇ ပေႃးပဵၼ်ၼၼ်မႃး မၼ်းပေႃးလူဝ်ႇလႆႈသွၵ်ႈႁႃယၢပ်ႇသင်ဢႃႈ။ ပေႃးဝႃႈတႄႉမၼ်း ႁဝ်းမႃးၼင်ႈဢဝ်မိူဝ်ႈလဵဝ်ၼႆႉၼႆၵေႃႈ ၼင်ႇႁိုဝ်လႄႈ မၼ်းတေႁၼ်ၸဵပ်းဝႆးၼႆႉ ၼင်ႇႁိုဝ်လႄႈ တေႁၼ်တုၵ်ႉၶဝႆးၼၼ်ႉၼႃႇ ဢၼုလေႃးမၺၢၼ်ႇ ဢၼ်ဝႃႈၼၼ်ႉ မၼ်းၸင်ႇတေၸူႉလႆႈ ၸင်ႇတေတုမ်လႆႈၼႃႇ။ ပေႃးႁဝ်းပွင်ႇၸႅင်ႈလႅင်းၸႂ်လႄႈ ႁဝ်းဢဝ်တီႈယမ်ယမ်မၼ်းတႄႉၵေႃႈ ထိင်းၸႂ်ဢၼ်ၼိုင်ႈဢၼ်လဵဝ်ၵႂႃႇ။ ပေႃးထိင်းၸႂ်ဢၼ်ၼိုင်ႈဢၼ်လဵဝ်ၼႆ တေလႆႈဝႃႈ တီႈဢၼ်ႁဝ်းဝူၼ်ႉယူႇ ၽူင်ႉယူႇ ပိဝ်ယူႇၼႆႉ မၼ်းဢမ်ႇၸႂ်ႈၸႂ်မဵဝ်းၼၼ်ႉ။ ၸႂ်မဵဝ်းၼၼ်ႉၼႆႉ မၼ်းတိုတ်ႉၸၼ်ၵႂႃႇ လၢႆၽၢႆႇလၢႆပၢႆး တိုတ်ႉၵႂႃႇလွင်ႈသဵင် တီႈဢၼ်ပိူၼ်ႈယွင်ႈယေႃးလႄႈသင် တီႈပိူၼ်ႈသႄႉၼႄးလႄႈသင်ၼၼ်ႉၼႃႇ၊ တိုတ်ႉၵႂႃႇတီႈႁၢင်ႈၽၢင် တီႈႁၢင်ႈလီလႄႈသင် ႁၢင်ႈၸႃႉလႄႈသင်ၼၼ်ႉၼႃႇ၊ တိုတ်ႉၵႂႃႇတီႈသႅဝ်ၼူမ် တီႈမဵၼ်လႄႈသင် တီႈႁွမ်လႄႈသင်ၼၼ်ႉၼႃႇ၊ တိုတ်ႉၵႂႃႇတီႈဢရသႃႇတၢင်းၵိၼ် လီၵိၼ်ဢမ်ႇလီၵိၼ်ၸိူဝ်းၼႆႉ၊ တိုတ်ႉၵႂႃႇတီႈဢၼ်လီၼုင်ႈ ဢမ်ႇလီၼုင်ႈ လီယူႇ ဢမ်ႇလီယူႇ၊ မၼ်းၸၢင်ႈတိုတ်ႉၵႂႃႇၸိူင်ႉၼၼ် ၸႂ်ၼႆႉ။ ပေႃးမၼ်းယင်းတိုၵ်ႉၵႂႃႇၸိူင်ႉၼၼ်ၼႆႉ မၼ်းပႆႇဝႃႈႁၼ်ၸႂ်တႄႉ၊ မၼ်းယင်းတိုၵ်ႉႁၼ်တၢင်းၼွၵ်ႈ၊ ဢႃႇယုင်ႇမၼ်းယင်းတိုၵ်ႉၼမ်၊ ၼိမိၵ်ႈမၼ်းယင်းတိုၵ်ႉၼမ်ယူႇ၊ ၵၢၼ်ဝူၺ်ႇၽၢၼ်ႇမၼ်းၼၼ်ႉ ၵၢၼ်လၵ်းလိင်းမၼ်းၼႆႉ တိုၵ်ႉၼမ်ယူႇ ၸႂ်ယူႇၼႆႉ။ ပေႃးႁၼ်ၸႂ်မဵဝ်းၼႆႉၼႆႉ မၼ်းပႆႇဝႃႈပဵၼ်ၸႂ်တိူဝ်ႉ၊ မၼ်းတိုၵ်ႉပဵၼ်ၸႂ်ၸေႇတသိၵ်ႈယူႇ၊ မၼ်းတိုၵ်ႉဝူၼ်ႉၵႂႃႇ မၼ်းပႆႇပဵၼ်ၸႂ်ဢၼ်တႄႉတိူဝ်ႉ။ ပေႃးၸႂ်ဢၼ်တႄႉတႄႉၼႆႉ မၼ်းႁူႉယဝ်ႉၵေႃႈဝၢင်း ႁူႉယဝ်ႉၵေႃႈဝၢင်း ႁူႉယဝ်ႉၵေႃႈဝၢင်း၊ ဢၼ်ၼၼ်ႉၸင်ႇတေၺႃးၸႂ်တႄႉ။ ပေႃးဝႃႈႁူႉယဝ်ႉၵေႃႈဝူၼ်ႉၼႆႉ ဝူၼ်ႉၵႂႃႇၵႃႈဝႃႈၵႃႈပဵၼ်၊ ဝူၼ်ႉဝၢင်းၼႆႉပိူင်ၼိုင်ႈၼႃႇ၊ ဝူၼ်ႉႁႂ်ႈမၼ်းသင်ႇၶႃႇရယၢဝ်းၼၢၼ်းၼႆႉ သမ်ႉပိူင်ၼိုင်ႈ။ ဝူၼ်ႉမီးမိူဝ်ႈသုတ်းမိူဝ်ႈသဵင်ႈၼႆႉ ဢၼ်ၼၼ်ႉမၼ်းဢမ်ႇၸႂ်ႈပဵၼ်ၸႂ်၊ ၼၼ်ႉပဵၼ်ၸႂ်သင်ႇၶႃႇရ။ ပေႃးၸႂ်ဢသင်ႇၶႃႇရၼၼ်ႉၼႆႉ မၼ်းတေၵိုတ်းပႅတ်ႈလွင်ႈဢၼ်ဝူၼ်ႉ တီႈဢၼ်မီးၶွပ်ႇမီးလႅၼ်ၼၼ်ႉ ၸင်ႇတေႁွင်ႉဝႃႈ ၸႂ်ႁူႉၼႆႉပဵၼ်တူဝ်ၼၼ်ႉ။ ဢၼ်ၼႆႉၵေႃႈ မၼ်းတေငၢႆႈဢၼ်ၼိုင်ႈ။ လွင်ႈထိင်းၸႂ်ၼႆႉၵေႃႈ ၽြႃးပဵၼ်ၸဝ်ႈႁဝ်းၵေႃႈ ယၢမ်ႈမီးၸဝ်ႈရႁၢၼ်းၶဝ်မႃးတွင်ႈထၢမ် ၵွပ်ႈပိူဝ်ႈတႃႇတေႁၵ်ႉသႃ လုမ်းလႃး တူၺ်းထိုင်သိၼ်ၼႆႉ မၼ်းမီးၼမ်ၼေႃႈ။ ၼႂ်းသိၼ် 227 ၼႆႉ ပေႃးပဵၼ်ရႁၢၼ်းၼႆႉ တေလႆႈမီး တေလႆႈတိုဝ်းၵမ် 227၊ ပေႃးပဵၼ်ရႁၢၼ်းယိင်းၼႆႉ တေလႆႈတိုဝ်းၵမ် 300 ပၢႆ ပေႃးဝႃႈမိူဝ်ႈၵူႈပွၵ်ႈဢႃႈ။ ၵမ်းၼႆႉ ၸဝ်ႈရႁၢၼ်း တေဝႃႈထဝ်ႈတႄႉၵေႃႈဢမ်ႇၸႂ်ႈ၊ တေဝႃႈၼုမ်ႇတႄႉၵေႃႈဢမ်ႇၸႂ်ႈ၊ မၼ်းတေယူႇသႅၼ်းၵၢင်ၼၼ်ႉၵေႃႈဝႃႈ မွၵ်ႈဢႃႇယု 40 50 ၸိူင်ႉၼႆၵႃႈ။ မၼ်းၵေႃႈမႆႈၸႂ်ၼႃႇဝႃႈ ၵွပ်ႈပိူဝ်ႈသင်ၼႆ သိၼ်မၼ်းၼႆႉ သမ်ႉတေလႆႈထိင်းဢႃႈလႄႈ ပဵၼ် 227 ၼႆၵေႃႈ ပဵၼ်ဢၼ်မႆႈၸႂ် ပဵၼ်ဢၼ်ယၢပ်ႇၸႂ်ၼႃႇဝႃႈ တႃႇတေထိင်းသိၼ်ၼႆႉ။ ၵွပ်ႈၼၼ်လႄႈ မႃးဝႆႈသႃတွင်ႈထၢမ်ၽြႃးပဵၼ်ၸဝ်ႈဝႃႈ ၽြႃးပဵၼ်ၸဝ်ႈၶႃႈ မၼ်းၼမ်ၼႃႇၶႃႈ၊ ၶႃႈပေႉၶႂ်ႈလႆႈၶေႃႈလဵဝ်ဢၼ်လဵဝ် တီႈယမ်ယမ်ဝႆႉၶႃႈ တေလႆႈထိင်းဢၼ်လႂ်ၶႃႈ။ ၼႂ်း 227 ၼႆႉ ၶႃႈပေႉဢမ်ႇထိင်းပေႉလႆႈၶႃႈ၊ ဢမ်ႇၶၢမ်ႇလႆႈၶႃႈ။ မီးလၢႆးလႂ်ၶႃႈ ဢၼ်တေထိင်းလႆႈဢၼ်ၼိုင်ႈဢၼ်လဵဝ်ၼႆႉ။ ၽြႃးပဵၼ်ၸဝ်ႈဝႃႈ ပေႃးပဵၼ်ၼၼ်တႄႉ မႂ်းလူဝ်ႇထိင်းၸႂ်မႂ်းၶေႃႈလဵဝ်ဝႆႉ၊ ယႃႇပေႁႂ်ႈမၼ်းၽူင်ႉၵႂႃႇတၢင်းတႂ်ႈတၢင်းၼိူဝ်ဝႃႈ။ ယႃႇပေမၼ်းၽူင်ႉမၼ်းပိဝ်လႃးလႃးဝႃႈၼႆ၊ တူၺ်းၸႂ်ထိင်းၸႂ် ႁႂ်ႈမၼ်းၼိမ်ယူႇတီႈၼႆႈ။ ႁဵတ်းၸိူင်ႉၵေႃႈယဝ်ႉဢႃႈ၊ ႁႃတူၺ်းလႄႈ ႁႃလၢႆးမၼ်းတူၺ်းလႄႈ၊ တူၺ်းၸႂ်ဢၼ်ၼိုင်ႈဢၼ်လဵဝ်ယဝ်ႉၵေႃႈ ပေႃးဝႃႈတူၺ်းၸႂ်ဢၼ်ၼိုင်ႈဢၼ်လဵဝ်ၵေႃႈ ၽႃႈဝၢင်းတီႈဢၼ်ၸႂ်ဢၼ်ၼိုင်ႈဢၼ်လဵဝ် ႁဵတ်းၸိူင်ႉၼၼ်ၵူၺ်းၼႆဝႃႈ။ ဝၢင်းတီႈဢၼ်ၸႂ်ဢၼ်ၼိုင်ႈဢၼ်လဵဝ်ၵူၺ်းၼႆဝႃႈ။ မၼ်းၵေႃႈယုမ်ႇၽြႃးလီလီယဝ်ႉၼႆၵေႃႈ မၼ်းၵေႃႈၵႂႃႇဝၢင်းထိုင်ၶိုၼ်းဢႃႈ။ ဢဝ်တင်ႈတႄႇႁူဝ်ၶမ်ႈ မိူၼ်ႁဝ်းၼင်ႈမိူဝ်ႈလဵဝ်ၼႆႉ ဝၢင်းဢဝ်ထိုင်မိူင်းလႅင်းဢႃႈ။ ပေႃးယင်းမၼ်းတေၽူင်ႉမႃး ပိဝ်မႃးတိုတ်ႉၸၼ်ၵႂႃႇၼႆၵေႃႈ မၼ်းၵေႃႈၽႃႈဝၢင်းပႅတ်ႈလႄႈ မႃးတူၺ်းၸႂ်တိၵ်းတိၵ်း တိုတ်ႉမႃးတူၺ်းတီႈၸႂ်။ ပေႃးမၼ်းတေဢွၵ်ႇၵႂႃႇတၢင်းၼွၵ်ႈၼႆၵေႃႈ တိုတ်ႉမၼ်းမႃးယူႇတၢင်းၼႂ်း ဢမ်ႇႁိုင်ၵႂႃႇတၢင်းလႂ် တူၺ်းၸႂ်ဢၼ်ႁူႉဢၼ်ၼိုင်ႈဢၼ်လဵဝ်ဝႆႉ။ ပေႃးဝႃႈၸမ်ထိုင်မိူင်းလႅင်းမႃးယဝ်ႉၼႆၵေႃႈ လႆႈတြႃးၵႂႃႇ ၵမ်းလဵဝ်ၵၼ်ၼႃႇ သီႇမၵ်ႉသီႇၽူဝ်ႇ ပဵၼ်ရႁၢၼ်းတႃႇၵမ်းလဵဝ်။ ၵွပ်ႈပိူဝ်ႈလွင်ႈတၢင်းဢၼ်ၼၼ်ႉၼႆႉ မၼ်းပဵၼ်ဝိပသ်သၼႃႇလွၼ်ႉလွၼ်ႉ မၼ်းဢမ်ႇမီးဢီႈသင်မႃးၵႅမ်ယူႇ ဢမ်ႇမီးၽိၵ်ႉမီးၵိူဝ်သင်မႃးၵႅမ်ယူႇ။ ပေႃးထိင်းၸႂ်လႆႈတူဝ်ၼႆႉၼႆ မၼ်းပဵၼ်တူဝ်ဝိပသ်သၼႃႇ ႁၼ်ပၸ်ႉၸုပၼ်ႇၽွင်းယၢမ်းမိူဝ်ႈလဵဝ်ၼႆႉ ဢမ်ႇၵႂႃႇသိုပ်ႇသၢႆ ဢမ်ႇၵႂႃႇ ႁႂ်ႈမၼ်းပဵၼ်သင်ႇၶႃႇရ ဢမ်ႇသိုပ်ႇဝူၼ်ႉၵႂႃႇၵႃႈဝႃႈၵႃႈပဵၼ်ၼၼ်ႉၼႃႇ။ ၸင်ႇဝႃႈ မၼ်းၸဵပ်းၵေႃႈယဝ်ႉ မၼ်းၵူၼ်ႉၵေႃႈယဝ်ႉ မၼ်းၶိုၼ်ႈၵေႃႈယဝ်ႉ မၼ်းမိူၺ်ႈၵႅၼ်ႇမႃးၵေႃႈယဝ်ႉ ၵႂႃႇဝူၼ်ႉလွင်ႈပိူၼ်ႈၵေႃႈယဝ်ႉ ဝႃႈမၼ်းၵေႃႈဢဝ်ၶဝ်ႈၸႂ် ဢမ်ႇဢဝ်ဝႆႉပဵၼ်ၼမ်ႉၼၵ်း လွင်ႈၸႃႉဢၼ်တီႈဝႃႈမႃးၼႆႉ လိူဝ်သေတူၺ်းၸႂ်ၸဝ်ႈၵဝ်ႇတိၵ်းတိၵ်း တူၺ်းၸႂ်ဢၼ်ၼိုင်ႈဢၼ်လဵဝ် ၼႆႉဢႃႉ မၼ်းပဵၼ်ဝိပသ်သၼႃႇတႄႉတႄႉ။ မၼ်းမီးလွင်ႈဢၼ်မႃးယႃႉမႃးၵဝ်း မၢင်ပွၵ်ႈႁဝ်းၼင်ႈၼႆႉ မၢင်ပွၵ်ႈၵေႃႈဝူၼ်ႉတၢင်းလင် မၢင်ပွၵ်ႈၵေႃႈဝူၼ်ႉတၢင်းၼႃႈ ၵမ်းၵေႃႈႁၼ်တႂ်ႈႁၼ်ၼိူဝ် ၸိူင်ႉၼႆၼႆႉ မၼ်းပဵၼ်ၼိမိတ်ႈယႃႉ မၼ်းပဵၼ်ဢႃႇယုင်ႇယႃႉၼၼ်ႉၼႃႇ ယူႇလႂ်မၼ်းပဵၼ်ဝိပသ်သၼႃႇတဵမ်လွႆႉ။ ၵွပ်ႈပိူဝ်ႈၼၼ်ၼႆႉ ၽြႃးပဵၼ်ၸဝ်ႈသွၼ်ၸိူင်ႉၼၼ်ယဝ်ႉၼႆႉ ၸဝ်ႈရႁၢၼ်းၼၼ်ႉၵေႃႈႁဵတ်းၸွမ်း ၵေႃႈၵႂႃႇႁဵတ်းၸွမ်းယဝ်ႉၼႆႉ ပဵၼ်ရႁၢၼ်းတႃႇ။ ဢၼ်ၼႆႉဢႃႉ တူဝ်တႅၵ်ႈမၼ်းမီးမႃး တီႈၽြႃးပဵၼ်ၸဝ်ႈႁေႃးဝႆႉၼႂ်းသုတ်ႉတၼ်ႇ မၼ်းၵေႃႈယၢမ်ႈမီးမႃးယဝ်ႉၼႆလႄႈ ပေႃးႁဝ်းႁဵတ်းလႆႈၵေႃႈ ၶႅၼ်းလီၼၼ်ႉၼႃႇ။ ၵေႃႈၼႆႉသွင်မႃးၼႆႉ ၼႆႉ ၽိင်ႈထုင်း ၼႃႇ မိူဝ်ႈၵူႈပွၵ်ႈပွၵ်ႈၼႆႉ ၵွပ်ႈပိူဝ်ႈၸဝ်ႈရႁၢၼ်းၶဝ်ၼႆႉ မၼ်းၼမ်ၼႃႇ မၢင်ပွၵ်ႈၵေႃႈမီးၸုမ်း 40-50 မၢင်ပွၵ်ႈၵေႃႈမီးၸုမ်းပဵၼ်ပၢၵ်ႇပၢၵ်ႇ မၢင်ပွၵ်ႈၵေႃႈမီးၸုမ်းပဵၼ် 400-500 ပုၼ်ႉ ဢွၼ်ၵၼ်မႃးၶေႃထမ်းတြႃးတီႈၽြႃးပဵၼ်ၸဝ်ႈ။ ၽြႃးပဵၼ်ၸဝ်ႈႁဝ်းဢဝ်ၺၢၼ်ႇမၼ်းၸဝ်ႈသူႉတူၺ်း ၼႆလႄႈ တေထုၵ်ႇတေၵႂႃႇႁိုဝ်ယူႇတီႈလႂ်ၼႆၵေႃႈ ၽြႃးပဵၼ်ၸဝ်ႈၵေႃႈ ပၼ်တြႃးၶဝ် ပၼ်တြႃးၶဝ်ၵႂႃႇလႄႈ သူၵႂႃႇႁဵတ်းၸွမ်းၼင်ႇ ဢၼ်ၵဝ်ပၼ်ၼႆႉၵႂႃႇလႄႈ ၼႂ်းၽူႇထိၽၵ်ႉၶိယ 37 ၼႆႉ ၵေႃႉလႂ်သၢင်ႇထုၵ်ႇ တႃႇတေဢဝ် မႁႃႇသတိပထၢၼ်ႇသီႇၼႆႉၵေႃႈ ပၼ်ၶိူင်ႈလၢၵ်ႈၼၢၵ်ႈၵႂႃႇ ၵႂႃႇတူၺ်းၼႂ်း ၵႃႇယႃႇၼုပသ်သၼႃႇ ၸိတ်ႉတႃႇၼုပသ်သၼႃႇ ဝေႇတၼႃႇၼုပသ်သၼႃႇ သတိပထၢၼ်ႇ ထမ်ႇမႃႇၼုပသ်သၼႃႇ သတိပထၢၼ်ႇၼႆႉ ဢဝ်ၸိူဝ်းၼႆႉၵႂႃႇတိုဝ်းလႄႈ မၢင်ၵေႃႉထုၵ်ႇတီႈပၼ် သမႃႇပထၢၼ်ႇသီႇၼႆႉၵေႃႈပၼ်ၵႂႃႇ၊ မၢင်ၵေႃႉထုၵ်ႇတီႈပၼ် ဢိတ်ႉထိပၢတ်ႇသီႇၼႆႉၵေႃႈပၼ်ၵႂႃႇ၊ မၢင်ၵေႃႉထုၵ်ႇတီႈပၼ် ဢိၼ်ႇတရိယႃႇႁႃႈပိူင်လႄႈသင် ၽလႁႃႈလႄႈသင် ၸိူဝ်းၼႆႉၵေႃႈပၼ်ၵႂႃႇ၊ မၢင်ၵေႃႉထုၵ်ႇတီႈပၼ် ၽုတ်ႉၸင်ႇၵၸဵတ်းၼႆႉၵေႃႈပၼ်ၵႂႃႇ၊ မၢင်ၵေႃႉထုၵ်ႇတီႈပၼ် ဢရိယမၵ်ႉၵပႅတ်ႇပိူင်ၼႆႉၵေႃႈပၼ်ၵႂႃႇ။ ၵေႃႉလႂ်ၵေႃႉၼၼ်ႉၵေႃႈ ၵႂႃႇဢွၼ်ၵၼ်ၵႂႃႇ။ ၶဝ်ၵေႃႈ ပေႃးၸမ်ၶဝ်ဝႃႇမႃးယဝ်ႉၵေႃႈ မွၵ်ႈၵႃႈလိူၼ် 5 လိူၼ် 6 လိူၼ် 7 ၸိူဝ်းၼႆႉၵႃႈ လိူၼ် 8 ၼႆႉ ပိူၼ်ႈၶဝ်ႈဝႃႇဢဝ်လူးၼေႃႈ။ ၵႂႃႇၸွမ်းထိူၼ်ႇၸွမ်းပႃႇ ဢၼ်ၵႆဝၢၼ်ႈၵႆဝဵင်းၵႆမိူင်းၼၼ်ႉ သိုပ်ႇၵႂႃႇ။ ပေႃးၵႂႃႇသမ်ႉ ၵႂႃႇထိုင်တီႈမူႇဝၢၼ်ႈ ဢၼ်ႁွင်ႉဝႃႈ မၼ်ႇတိၵႃႇ မူႇဝၢၼ်ႈၼၼ်ႉ ဝၢၼ်ႈၼၼ်ႉႁွင်ႉဝႃႈ မၼ်ႇတိၵႃႇ။ ၵွပ်ႈပိူဝ်ႈသင်ၼႆ ပူႇၵႄႇဝၢၼ်ႈၶဝ်ၼၼ်ႉ သမ်ႉၸိုဝ်ႈမၼ်ႇတိၵႃႇ။ မႄႈၸဝ်ႈဝၢၼ်ႈၼၼ်ႉၵေႃႈ သမ်ႉပဵၼ်မၼ်ႇတိၵႃႇၼင်ႇၵဝ်ႇ ၶိူဝ်းမၼ်ႇတိၵႃႇဝႃႈ။ ပေႃးပဵၼ်ၼၼ်ၼႆၵေႃႈ ၶဝ်ၵေႃႈမိူဝ်းယူႇလႄႈ မိူဝ်းႁႃတုင်းသွမ်းတီႈၼၼ်ႈယဝ်ႉၼႆၵေႃႈ ၼၢႆးဝၢၼ်ႈၼၼ်ႉ ၼၢႆးသထေးၼၼ်ႉ ၸင်ႇလႆႈထၢမ်ဝႃႈ ဢေႃႈ ၸဝ်ႈႁဝ်းၶဝ် လုၵ်ႉတီႈလႂ်မႃးၶႃႈ တေၵႂႃႇတီႈလႂ်ၼႆ။ မီးလွင်ႈတၢင်းသင်ၶႃႈ ၸဝ်ႈႁဝ်း။ မိူဝ်ႈလဵဝ်ၼႆႉ ႁဝ်းႁႃတီႈယူႇတီႈသဝ်း တႃႇတေၶဝ်ႈဝႃႇၼႆႉ တႃႇတေဢဝ်ဝႃႇၼႆႉ ဝႃႇ 3 လိူၼ်ၼႆႉ ယင်းပႆႇႁၼ်တိူဝ်ႉၼႆဝႃႈ။ ၸဝ်ႈႁဝ်းပႆႇမီးတီႈလႂ်တိူဝ်ႉၼေႃႈၼႆ ဢမ်ႇမီးၶႃႈၼႆ။ ပေႃးပဵၼ်ၼၼ်လီယဝ်ႉၶႃႈ ၶႃႈၶဝ်ၵေႃႈ ပဵၼ်ၵူၼ်းဝၢၼ်ႈၼွၵ်ႈၼႃးပၢင်ႇ ယူႇၸွမ်းထိူၼ်ႇ ၸွမ်းႁူၺ်ႈၸွမ်းလွႆ တေႃႇတေႃႇ တႃႇတေလႆႈမႃးထူပ်းၺႃးၸဝ်ႈရႁၢၼ်းၶဝ်တႄႉ။ ၵွပ်ႈပိူဝ်ႈၼၼ်ၼႆ ၶႃႈၶဝ်တေၽိတ်ႈပၢင်းၸဝ်ႈၶဝ်ဝႆႉ ၶႃႈတေႁဵတ်းတီႈလိုဝ်ႈတီႈသဝ်းဝႆႉ ဢမ်ႇပေႃးလူဝ်ႇလႆႈမႆႈၸႂ်ၶႃႈ။ လွင်ႈဝေႇယႃႇဝၸ်ႉၸၼႆႉ လွင်ႈၶဝ်ႈသွမ်းၽၵ်းသွမ်းၼႆႉၵေႃႈ ၶႃႈပႄႉၶဝ်တေဢဝ်ပုၼ်ႈၽွၼ်းၶႃႈ။ လွင်ႈတီႈယူႇတီႈသဝ်းၼၼ်ႉၼႆႉ ၶႃႈပႄႉၶဝ်ၵေႃႈ တေႁၢင်ႈႁႅၼ်းဝႆႉၵႂႃႇ ၸဝ်ႈႁဝ်းၶဝ် တေႁဵတ်းတြႃးၵေႃႈ ႁဵတ်းၵႂႃႇ ထၢင်ႇႁၢင်ႈလီလီၶႃႈလူး ၶႃႈၶဝ်တေဢဝ်ပုၼ်ႈၽွၼ်းၵူၺ်းၼႆဝႃႈ။ ပေႃးပဵၼ်ၼၼ်ယဝ်ႉ ၶဝ်ၵေႃႈတူၵ်းလူင်းၵၼ်ယဝ်ႉ တႅပ်းတတ်းၵၼ်ဝႃႈ ပေႃးၼၼ်ၵေႃႈ ႁဝ်းယူႇတီႈဝၢၼ်ႈၼႆႉ ႁဝ်းယူႇတီႈဝၢၼ်ႈၼႆႉ မၼ်းသၢင်ႇထုၵ်ႇဝႃႈ ပေႃးပဵၼ်ၼၼ်ၵေႃႈ ၵေႃႈၼႂ်းၵိုင်ႇတၢၼ်ႇဢၼ်ႁဝ်းဢွၼ်ၵၼ်မႃးႁႄႉႁႃတြႃးၼႆႉ ၼင်ႇႁိုဝ်လႄႈ မၼ်းတေလႆႈၸဵဝ်းလႆႈတြႃး ၼင်ႇႁိုဝ်လႄႈ တေဢမ်ႇယႃႉဢမ်ႇၵဝ်းၵၼ်ၼၼ်ႉၼႆႉ ႁဝ်းယႃႇပေယူႇၸွမ်းၵၼ်သွင်ၸဝ်ႈဢႃႈ။ ႁဝ်းၵႂႃႇႁဵတ်းၵၢၼ်တြႃးၼႆႉၵေႃႈ ယူႇႁင်းၽႂ်ႁင်းမၼ်း ယူႇၵႆၵႆၵၼ်ဢိတ်းၼိုင်ႈၵႃႈ ၵႆတႄႉတႄႉၵေႃႈဢမ်ႇဝႃႈ။ ပေႃးပဵၼ်ၼၼ်ၼႆ မၼ်းတေသၢင်ႇထုၵ်ႇၼႆဝႃႈ ႁဝ်းႁဵတ်းၵၢၼ်တြႃးၵေႃႈ မၼ်းတေငၢႆႈ။ ၵမ်းၼႆႉၵေႃႈ ဝႃႈၸိူင်ႉၼၼ်ၼႃႇ။ ၵမ်းၼႆႉ ပေႃးထိုင်ၵၢင်ၼႂ်ၸဝ်ႉမႃးၼႆတႄႉၵေႃႈ ၼၢင်းမႄႈဝၢၼ်ႈၼၼ်ႉ မႃးတူၺ်းယဝ်ႉၼႆၸိုင် မၼ်းဢမ်ႇမီးၼႃႇ ဢမ်ႇမီးၶဝ်ၸဝ်ႈ ၸင်ႇတေႁွင်ႉသၼ်ႇၼႆလႄႈ ၵွႆးၵွႆးဢွၵ်ႇမႃး တီႈလႂ်ၼိုင်ႈၸဝ်ႈ တီႈလႂ်ၼိုင်ႈၸဝ်ႈဝႃႈၼႆ။ ႁဵတ်းသင်လႃႇၼႆ ၸဝ်ႈၶဝ်ၽိတ်းမေႃးၵၼ်ၼႃႇ ဢမ်ႇမႅၼ်ႈၵၼ်ၼႃႇ ႁဵတ်းသင်လႄႈ သမ်ႉယူႇတီႈလဵဝ်ၵၼ် ဢွၵ်ႇမႃးၵေႃႉတီႈၵေႃႉတၢင်းသေၼႆၼႆႉ မၼ်းဢမ်ႇၸႂ်ႈၼႆ ႁဝ်းႁႃတြႃးၼႆႉ မဵဝ်းယူႇၸွမ်းၵၼ်ၼႆႉ မၼ်းဢမ်ႇၶိုၵ်ႉၼႆဝႃႈ တေလႆႈယူႇၵႆၵၼ်ၽွင်ႈ ယူႇႁင်းၽႂ်ႁင်းမၼ်း ၵွပ်ႈပိူဝ်ႈလႆႈၶူးမိုဝ်း လႆႈဢၼ်ၽြႃးပဵၼ်ၸဝ်ႈသွၼ်မႃးယဝ်ႉၼႃႇ လႆႈၶိူင်ႈမိုဝ်းယဝ်ႉၼႃႇ မၼ်းၵေႃႈယူႇ လႆႈယၵ်ႉတူၺ်းတြႃး ႁင်းၽႂ်ႁင်းမၼ်းၼႃႇ။ ၵွပ်ႈပိူဝ်ႈၼၼ်လႄႈ ပေႃးဝႃႈသင်ဝႃႈ ၶႂ်ႈထူပ်းႁဝ်းၼႆတႄႉ တွႆႇလႄႈ တွႆႇႁွၵ်ႈလႄႈၼႆဝႃႈ မိူဝ်ႈၵူႈပွၵ်ႈၼႆႉ ပိူၼ်ႈဢဝ်မႆႉႁဵတ်းဢဝ်ၼႃႇၼေႃႈ ဢဝ်မႆႉသေႃႉမႆႉသင် ပေႃးဝႃႈတွႆႇဢဝ်ၼႆ ၶၢဝ်းယၢမ်းၵိၼ်ၶဝ်ႈယဝ်ႉၼႆၵေႃႈ ၶဝ်လုၵ်ႉမႃး လုၵ်ႉတီႈၵူင် လုၵ်ႉတီႈၼႂ်းထိူၼ်ႇၼႂ်းပႃႇဢွၵ်ႇမႃး ပေႃးဝႃႈၶႂ်ႈၵၢပ်ႈသွမ်းႁဝ်းၼႆၵေႃႈ တွႆႇဢၼ်ၼႆႉၼႃႇ လီယဝ်ႉဢႃႈ ပေႃးၼၼ်တႄႉၼႆဝႃႈ။ ပေႃးထိုင်ဝၼ်းထူၼ်ႈထူၼ်ႈၵႂႃႇၼႆႉၼႆၵေႃႈ ပေႃးဝႃႈမၼ်းတေမႃး လူႇၵၢပ်ႈသွမ်းၼႆၵေႃႈ မၼ်းၵေႃႈတွႆႇ ဢၼ်ပိူၼ်ႈဢဝ်မႆႉႁဵတ်းဢၼ်ႁူၵ်းၼၼ်ႉၼႃႇ တွႆႇယဝ်ႉၼႆၵေႃႈ ၶဝ်ၸဝ်ႈၵေႃႈမႃးဝႃႈ မၼ်းၸဝ်ႈၵေႃႈဝႃႈ တြႃးၼႆႉ ဢၼ်ၸဝ်ႈႁဝ်းၶဝ်ႁဵတ်းၼႆႉ ၶႃႈတၵႃႇႁဵတ်းလႆႈယူႇႁႃႉၼႆဝႃႈ တြႃးၼႆႉ ၵူၼ်းယိင်းႁဵတ်းလႆႈယူႇၶႃႈၼႆ မၼ်းမီးၵူၼ်းယိင်းၵူၼ်းၸၢႆးတၵႃႇၼႆဝႃႈ ၽႂ်ႁဵတ်းၵေႃႈ မၼ်းလႆႈၵူၺ်းၼင်ႇၵဝ်ႇလႆႈဢေႃႈ။ ပေႃးပဵၼ်ၼၼ်ၵေႃႈ သွၼ်ပၼ်ၶႃႈပေႉၽွင်ႈလူး ၶႃႈၵေႃႈၶႂ်ႈလႆႈယူႇဢေႃႈ တြႃးမဵဝ်းၼႆႉ ၶႃႈယူႇႁိူၼ်းႁဵတ်းလႆႈယူႇၶႃႈၼေႃႈ လႆႈယူႇၼႆဝႃႈ။ ပေႃးပဵၼ်ၼၼ်ၵေႃႈ မၼ်းၵေႃႈသွၼ်ႁဵၼ်းႁူႉဢဝ် ပေႃးဝႃႈမၼ်းပွၵ်ႈၵႂႃႇႁိူၼ်းယဝ်ႉၼႆၵေႃႈ မၼ်းၵေႃႈတူၺ်း ဢၢႆႈတိုၼ်းႁဵတ်းၶဝ်ႈႁဵတ်းၽၵ်း ဢၢႆႈတိုၼ်းႁဵတ်းဝေႇယႃႇဝိၸၢႆႇၵေႃႈတူၺ်းၵႂႃႇ လွင်ႈတၢင်းတီႈမၼ်းႁဵတ်းၶဝ်ႈႁဵတ်းၽၵ်း မၼ်းၵေႃႈဝူၼ်ႉပဵၼ်ဝိပသ်သၼႃႇၼၼ်ႉၼႃႇ။ လွင်ႈတၢင်းဢၼိၸ်ႉၸ တုၵ်ႉၶ ဢၼတ်ႉတၼၼ်ႉ တီႈတႅပ်းမၼ်းၵေႃႈပဵၼ်ဢၼတ်ႉတၼၼ်ႉ။ ပေႃးဝူၼ်ႉၵႂႃႇဝူၼ်ႉမႃး တြႃးၼႆႉ မၼ်းသိုပ်ႇၵႂႃႇသိုပ်ႇမႃးၼႆၵေႃႈ တူၵ်းပဵၼ်ဢၼႃႇၵၢမ်ႇၵႂႃႇ ၶိုၼ်ႈၵမ်းလဵဝ်ၵၼ် သၢမ်မၵ်ႉသၢမ်ၽူဝ်ႇဢၼ်ၼၼ်ႉ တၵႃႇမႄႈဝၢၼ်ႈၼၼ်ႉ ပေႃးဝႃႈမၼ်းတူၵ်းပဵၼ်ဢၼႃႇၵၢမ်ႇယဝ်ႉ သမ်ႉလႆႈဢၽိၺ်ႇၺၢၼ်ႇဝႃႈ သမ်ႉႁူႉၸႂ်ပိူၼ်ႈထႅင်ႈဝႃႈ သမ်ႉဢမ်ႇၸႂ်ႈဢၼႃႇၵၢမ်ႇယူဝ်းယူဝ်းဝႃႈ သမ်ႉလႆႈဢၽိၺ်ႇၺၢၼ်ႇ လႆႈၸေႇတေႃးဝိမုတ်ႉထႅင်ႈဝႃႈ။ ပေႃးပဵၼ်ၼၼ်ယဝ်ႉၵေႃႈ မၼ်းၵေႃႈလုမ်းလႃးတူၺ်းထိုင်ၸဝ်ႈရႁၢၼ်းၶဝ်လႄႈ ႁဵတ်းသင်ၼႆ ၸဝ်ႈရႁၢၼ်းၶဝ်ၼႆႉ ၶဝ်လႆႈတြႃး ဢမ်ႇလႆႈတြႃး ဢမ်ႇႁူႉၼေႃႈ ၼႆၵေႃႈ မၼ်းသမ်ႉမီးၺၢၼ်ႇၸိူင်ႉၼၼ်ဝႃႈ ၵႂႃႇဝူၼ်ႉတူၺ်းၸႂ်ၶဝ် ၵေႃႉလႂ်ၵေႃႈ ဢမ်ႇပႆႇပဵၼ်ဢရိယႃႇသေၵေႃႉတိူဝ်ႉ။ ပေႃးပဵၼ်ၼၼ်တႄႉၼႆၵေႃႈ ၵွပ်ႈပိူဝ်ႈသင်လႄႈ သမ်ႉဢမ်ႇပဵၼ်ၼႆဝႃႈ မၼ်းသမ်ႉမႃးဝူၼ်ႉတူၺ်းထႅင်ႈၵမ်း လွင်ႈၸႂ်ၶဝ်ၼၼ်ႉ ဢေႃႈ ၵွပ်ႈပိူဝ်ႈဢႃႇႁႃႇရၼႆႉ ဢမ်ႇတဵမ်ထူၼ်ႈဝႃႈ မၢင်ၵေႃႉသမ်ႉၸိူၵ်ႈၸဵမ်း မၢင်ၵေႃႉသမ်ႉၸိူၵ်ႈၸၢင်ဝႃႈ မၢင်ၵေႃႉသမ်ႉၸိူၵ်ႈၽဵတ်း မၢင်ၵေႃႉသမ်ႉၸိူၵ်ႈၶူမ် ၸိူင်ႉၼႆၵႃႈ မၼ်းတီႈတၢင်းၸိူၵ်ႈၵိၼ်ၼႆႉ မၼ်းဢမ်ႇမိူၼ်ၵၼ်ၼႃႇၼေႃႈ ၵေႃႉပေႃႈၵေႃႉမႄႈ ၵေႃႉတီႈၵေႃႉတၢင်းၼေႃႈ။ ပေႃးပဵၼ်ၼၼ်ၵေႃႈ မၼ်းၸင်ႇတေႁူႉဢႃႈ ၵမ်းၼႆႉ။ ပေႃးမၼ်းႁူႉယဝ်ႉၼႆၵေႃႈ မၼ်းၵေႃႈႁၢင်ႈႁႅၼ်းၼႃႇ။ ၵေႃႉဢၼ်ၸိူၵ်ႈၸဵမ်းၵေႃႈ ဢဝ်ဢၼ်ႁဵတ်းၸဵမ်းၵႂႃႇပၼ်၊ ၵေႃႉဢၼ်ၸိူၵ်ႈဢူၼ်ႈၵေႃႈ ဢဝ်ဢၼ်ႁဵတ်းဢူၼ်ႈၵႂႃႇပၼ်၊ ၵေႃႉဢၼ်ၸိူၵ်ႈၸၢင်ၼၼ်ႉၼႆၵေႃႈ ႁဵတ်းဢၼ်ၸၢင်ၵႂႃႇပၼ်။ ၼႆ ၸဝ်ႈရႁၢၼ်းၶဝ်ၵေႃႈ ဢၼ်ၶဝ်ၸိူၵ်ႈ ဢႃႇႁႃႇရတၢင်းၵိၼ်ၵေႃႈ ထၢင်ႇႁၢင်ႈလႆႈၵိၼ်ယဝ်ႉၵေႃႈ ၸႂ်ၼႆႉ ဢမ်ႇၽုင်ႇပိဝ်ဢႃႈ။ ပေႃးၵႂႃႇႁဵတ်းၵၢၼ်တြႃးယဝ်ႉၼႆ ပေႃးထိုင်ဢွၵ်ႇဝႃႇမႃး ပဵၼ်ရႁၢၼ်းတႃႇ တူၵ်းပဵၼ်ရႁၢၼ်းတႃႇၵႂႃႇတင်း 50 ၸဝ်ႈဢႃႈ။ ပေႃးပဵၼ်ၼၼ်မႃးၼႆ ၶဝ်ၵေႃႈၸင်ႇတေမႃးဢၢမ်းလႃး မႄႈတၵႃႇၼၼ်ႉ။ ဢေႃႈ မိူဝ်ႈလဵဝ်ၼႆႉ ၸဝ်ႈႁဝ်းၶဝ်တေဢွၼ်ၵၼ်ၵႂႃႇဝႆႈသႃၽြႃးပဵၼ်ၸဝ်ႈ ဢွၵ်ႇဝႃႇယဝ်ႉဢႃႈ။ တေၵႂႃႇတၢင်ႇလဝ်ႈဝႆႈသႃထိုင်ၽြႃးပဵၼ်ၸဝ်ႈၶႃႈ။ ၼၼ်ႉၼႃႇ မၼ်းၵေႃႈဢၢမ်းလႃးၵူၼ်းဝၢၼ်ႈ မႄႈဝၢၼ်ႈၶဝ် မိူဝ်းယဝ်ႉၼႆၵေႃႈ ပွၵ်ႈၶိုၼ်းမႃးတီႈၽြႃးပဵၼ်ၸဝ်ႈ။ ပေႃးမႃးဝႆႈသႃၽြႃးပဵၼ်ၸဝ်ႈၼႆ ၽြႃးပဵၼ်ၸဝ်ႈ တွင်ႈတၵ်ႉလွင်ႈလီလွင်ႈၸႃႉပဵၼ်ႁိုဝ် လုၵ်ႈႁၵ်ႉၵဝ် ဝႃႈၸၢင်ႈတိုဝ်းၵမ်တြႃးမႃးၼႆႉ မီးသင်ၽွင်ႈ ပဵၼ်သင်ၽွင်ႈ မီးသင်ၶွင်ႈၸႂ် မီးသင်ၶမ်ၸႂ်ၽွင်ႈ ၸွင်ႇမၼ်းသၢင်ႇထုၵ်ႇႁူဝ်ႁႃႉ။ လွင်ႈဝေႇယႃႇဝိၸၼၼ်ႉလူး ၸွင်ႇတဵမ်ထူၼ်ႈ၊ လွင်ႈတြႃးၼၼ်ႉလူး ၸွင်ႇမီးၽႂ်ပွင်ႇ မီးၽႂ်ၶဝ်ႈၸႂ်ၽွင်ႈၼႆ ၽြႃးပဵၼ်ၸဝ်ႈၵေႃႈ ထၢမ်ၸိူင်ႉၼၼ် တွင်ႈထၢမ်ၸိူင်ႉၼၼ်။ ၸဝ်ႈရႁၢၼ်းၶဝ်ၵေႃႈ ၶႅမ်ႉၼႃႇၶႃႈ တီႈၶႃႈၶဝ်မိူဝ်းယူႇၼႆႉ တီႈမူႇဝၢၼ်ႈမၼ်ႇတိၵႃႇၼၼ်ႉ ၵွပ်ႈပိူဝ်ႈတၵႃႇၼႆႉၵေႃႈ သမ်ႉလႆႈတြႃး လိူဝ်သေၼၼ်ႉ သမ်ႉႁူႉၸႂ်ႁဝ်းထႅင်ႈၵွၼ်ႇ။ ၵွပ်ႈပိူဝ်ႈၼၼ်လႄႈ လွင်ႈတၢင်း ဢႃႇႁႃႇရတၢင်းၵိၼ်ၼၼ်ႉၼႆႉၵေႃႈ တဵမ်ထူၼ်ႈၶႃႈ။ ယဝ်ႉၵေႃႈ လွင်ႈၸၢင်ႈတိုဝ်းၵမ်တြႃးၼႆႉၵေႃႈ ၶႃႈၶဝ်ၵေႃႈ တေႃႇထိုင်ပေႃးႁွတ်ႈၸွတ်ႇထိုင်တီႈၽင်ႇယဝ်ႉဝႃႈ ဢႃႇသဝမူတ်းသုတ်းသဵင်ႈယဝ်ႉၶႃႈ ၽြႃးပဵၼ်ၸဝ်ႈၼႆဝႃႈ။ ၽြႃးပဵၼ်ၸဝ်ႈၵေႃႈ သႃႇထု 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 လီယဝ်ႉ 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 လုၵ်ႈႁၵ်ႉၵဝ်ၼႆဝႃႈ။ ၵမ်းၼႆႉ လိူင်ႈလႄႈ ႁႂ်ႈမီးဝုၼ်ၸဝ်ႈဝူၼ်ႉမႂ်ႇ ယူႇၼႂ်းၵႄႈၵၢင်ၼၼ်ႉဝႃႈၼႃႇ မၼ်းၵေႃႈသမ်ႉၶႂ်ႈလႆႈတြႃးဝႃႈၼႃႇ။ ပေႃးပဵၼ်ၼၼ်တႄႉ ၵဝ်ထုၵ်ႇလီမိူဝ်းဢိူဝ်ႈၼႆၼႆဝႃႈ။ ၶွင်ၶဝ်ၸဝ်ႈ ပေႃးလႆႈတြႃးယဝ်ႉလူင် ၼႆဝႃႈ။ ပေႃးၼၼ်ၵေႃႈ ယွၼ်းၶႂၢင်ႉၽြႃးပဵၼ်ၸဝ်ႈ၊ ၽြႃးပဵၼ်ၸဝ်ႈၶႃႈ ၼႆၶႃႈ ပႄႉၶႂ်ႈမိူဝ်းၵျၢင်ႉတြႃး တီႈဢၼ်ၸဝ်ႈၶဝ် ၵႂႃႇၵျၢင်ႉတြႃးလႄႈ လႆႈတြႃးၼၼ်ႉၶႃႈဢေႃႈ ၼႆဝႃႈ။ မိူဝ်းလႄႈ မိူဝ်းလႄႈ လုၵ်ႈႁၵ်ႉၵဝ် မိူဝ်းလႄႈ မိူဝ်းႁဵတ်းလႄႈ မိူဝ်းၵျၢင်ႉလႄႈ ၼႆဝႃႈ။ ပေႃးမၼ်းၶဝ်ႈၵႂႃႇတီႈဝၢၼ်ႈတႄႉၼႆၵေႃႈ မၼ်းၵေႃႈဝႃႈ သင်ဝႃႈတၵႃႇၼႆႉ ႁူႉၸႂ်ၵဝ်တႄႉၼႆၸိုင် ၼႆဝႃႈ ပေႃးမၼ်းႁူႉၸႂ်ပိူၼ်ႈလႆႈတႄႉ ၵဝ်ၵေႃႈ မႃးထိုင်တီႈၼႆႈၵေႃႈ ၶႂ်ႈယၢၵ်ႇၼမ်ႉၼႃႇ ၼႆဝႃႈ။ သင်ဝႃႈမၼ်းႁူႉၸႂ်ၵဝ်တႄႉတႄႉ မၼ်းတေဢဝ်ၼမ်ႉမႃးသူင်ႇၵဝ်ၼႆ ၵဝ်ႁိူဝ်ႉၼႃႇၼႆ လုၵ်ႉတီႈၵႆမႃးၼႆၼႆႉ လုၵ်ႉတီႈၵႆပႆတီႈယၢဝ်းမႃးၼႆၼႆႉ ၵမ်းၼႆႉ ထႅင်ႈၵမ်းၼိုင်ႈ မႃးၸႂ်ႉဢဝ်ၵူၼ်းၸႂ်ႉၶဝ်လႄႈ ဢဝ်ၼမ်ႉမႃးပၼ်တႄႉဝႃႈ။ ၶႂ်ႈၸႂ်ႉတႄႉယူႇၼႆၼႆႉ ဢမ်ႇၸႂ်ႈယူႇၼႆဝႃႈ မၼ်းၸၢင်ႈထုၵ်ႇလႄႈ မၼ်းၼၼ်ႉၵူၺ်းၼႆ ဢမ်ႇပႆႇၸႂ်ႈတႄႉ။ ပေႃးပဵၼ်ၼၼ်တႄႉ သင်ဝႃႈမၼ်းႁူႉၸႂ်လႆႈတႄႉၼႆၵေႃႈ တီႈယူႇတီႈသဝ်းၼႆႉ မၼ်းႁူၵ်ႉမၼ်းဝိူဝ်ၼႃႇၼႆ သင်ဝႃႈၸူၼ်းဢဝ်ၵူၼ်းၸႂ်ႉမၼ်းမႃး သီႇႁႃႈႁူၵ်းၵေႃႉ မႃးပတ်းထႅဝ်ၼႆႉ ၶႅမ်ႉမႃးၼႆ ၼႆဝႃႈ။ ဢဝ်ၵေႃႉလဵဝ်ၵေႃႈ ဢမ်ႇပတ်းလႆႈၼင်ႇၵဝ်ႇ။ ထႅင်ႈၵမ်းၼိုင်ႈ ႁၢမ်ႈၸႂ်ႉၵူၼ်းၸႂ်ႉမႃးပတ်း ပတ်းၽဵဝ်ႈၽဵဝ်ႈဝႃႈ ႁူႉတႄႉလူးၼႆ ၼႆဝႃႈ။ ၵေႃႈၼႆဝူၼ်ႉဝႃႈ လူဝ်ႇ ၼႃႈတႃမၼ်းပဵၼ်ၸိူင်ႉႁိုဝ် ၼႆဝႃႈ ၶႂ်ႈႁၼ်ၼႃႇဢေႈ တၵႃႇမႃးၵေႃႉၼႆႉၼႆႉ တႄႉႁူႉၸႂ်လႆႈတၢၼ်ႇၼႆႉၼႆႉ သင်ဝႃႈလႆႈႁၼ်ၼႃႈမၼ်းတႄႉ ၶႅမ်ႉမႃးၼေႃႈ ၼႆဝႃႈ။ ဝူၼ်ႉၼႂ်းၸႂ်ၵမ်း တၵႃႇၼၼ်ႉ ၽုတ်းမႃးဝႃႈၼႆ။ ၽုတ်းမႃးၵေႃႈ တၵႃႇၼႆႉ ႁူႉၸႂ်ပိူၼ်ႈတႄႉၼေႃႈ ၼႆဝႃႈ။ ႁူႉၵေႃႈဢမ်ႇဝႃႈ ဢမ်ႇႁူႉၵေႃႈဢမ်ႇဝႃႈ။ မၼ်းၵေႃႈ ပၢၵ်ႈပႅတ်ႈၼၼ်ႉၼႃႇ ပၢၵ်ႈပႅတ်ႈဝႃႈ ဢေႃႈ တၵႃႇၼႆႉ ႁူႉၸႂ်တႄႉၼေႃႈ ၼႆ။ မဵဝ်းဢၼ်ႁူႉဢၼ်ဝႃႈတႄႉ ဢၼ်ပိူၼ်ႈပဵၼ်ရႁၢၼ်းတႃႇ ပဵၼ်သင်ၵေႃႈ ပိူၼ်ႈႁူႉ ၼႆဝႃႈ။ ဢၼ်မၼ်းဝႃႈႁူႉတႄႉ မၼ်းၵေႃႈဢမ်ႇလၢတ်ႈၼႃႇ။ မၼ်းၵေႃႈပၢၵ်ႈပႅတ်ႈၼၼ်ႉၼႃႇ။ ၵေႃႈၼႆ မၼ်းသမ်ႉၶႂ်ႈၸၢမ်းထႅင်ႈဝႃႈ မိူဝ်ႈၽုၵ်ႈမႃးၼႆႉ ၶႂ်ႈၵိၼ်မဵဝ်းၼႆႉ ၼႆဝႃႈ။ သင်ဝႃႈတၵႃႇမၼ်းႁူႉၸႂ်လႆႈတႄႉ မၼ်းဢမ်ႇပႆႇယုမ်ႇတိူဝ်ႉဝႃႈ။ မိူဝ်ႈၽုၵ်ႈၵၢင်ၼႂ်ၸဝ်ႉမႃးတႄႉ မႃးၵၢပ်ႈၵဝ်တႄႉ ၽၵ်းမဵဝ်းၼႆႉမဵဝ်းၼႆႉ ဢၼ်တီႈၵဝ်ယၢမ်ႈၵိၼ်ၼႆႉ ၶႅမ်ႉၼႃႇၼႆ ၼႆဝႃႈ။ ၺႃးတၵႃႇၸိူင်ႉၼႆၵေႃႈ ဢမ်ႇပေႃးတေလႆႈလၢတ်ႈယဝ်ႉ ၼႆဝႃႈ။ ဝူၼ်ႉၼႂ်းၸႂ်ၵေႃႈ ၶဝ်ႁူႉလူး ၼႆဝႃႈ သမ်ႉဝႃႈၸိူင်ႉၼႆဝႃႈ။ ၵေႃႈၼႆ ပေႃးထိုင်ၵၢင်ၼႂ်ၸဝ်ႉမႃးယဝ်ႉၼႆၸိုင် ၼႆႁၢမ်ႈႁၢင်ႈႁႅၼ်းမႃးတႄႉဝႃႈ ဢၼ်ၶႂ်ႈၵိၼ်ၼၼ်ႉ ဢဝ်မႃးပၼ်တႄႉ တူၵ်းၸႂ်ဢဝ်ၵမ်းၼႆႉ။ ပေႃးမၼ်းၼင်ႈတြႃးယဝ်ႉၼႆ ႁတ်းဝူၼ်ႉယဝ်ႉၼႆ မၼ်းသၢင်ႇထုၵ်ႇဢၼ်ၼႆႉ ၵမ်းလႃႈလီဝူၼ်ႉၵႂႃႇတႄႉ ႁဝ်းသမ်ႉပဵၼ်ပုထုၸၼႃႇၼႆ မၼ်းသၢင်ႇထုၵ်ႇၵႂႃႇဝူၼ်ႉတႂ်ႈဝူၼ်ႉၼိူဝ်ၼႆ ၶိုၵ်ႉယဝ်ႉဝႃႈၼႆ။ မိူၼ်ၼင်ႇၸူၼ်ၼႆ ပိူၼ်ႈယၢပ်ႇလႆႈၼၼ်ႉ လုမ်းလုမ်းယဝ်ႉဝႃႈၼႆဝႃႈ။ ပဵၼ်ၼႆၼႆ ၶဝ်ယုမ်ႇလႆႈၼႆဝႃႈ။ ၵဝ်တေမိူဝ်း ၵဝ်တေပွၵ်ႈၵႂႃႇၵွၼ်ႇၼႆဝႃႈ။ ပဵၼ်ၼၼ်ၵေႃႈ ၼႅတ်ႈႁၢင်ႈႁႅၼ်းၶိူင်ႈပရိၵ်ႈၶႃႇရ မၼ်းၵေႃႈၼႅတ်ႈပွၵ်ႈၵႂႃႇဝႆးဝႆးဝႃႈၼႆ ဝႃႈဢမ်ႇတၼ်းမွၵ်ႇဝႃႈ။ ပေႃးႁွတ်ႈၵႂႃႇထိုင်တီႈၽြႃး ၵႂႃႇဝႆႈသႃၽြႃးပဵၼ်ၸဝ်ႈဝႃႈ ၽြႃးပဵၼ်ၸဝ်ႈၶႃႈ ၼႆ ႁဵတ်းသင်မိူဝ်းပွၵ်ႈမႃးၶိုၼ်းၼႃႇ ၼႆယူႇ ဢမ်ႇတၼ်းႁိုင်ၼႆဝႃႈ။ ဢလူဝ်း ၶႃႈယုမ်ႇလႆႈၼႆဝႃႈ။ တၵႃႇၼႆႉ ဝူၼ်ႉသင်ၵေႃႈ ႁူႉမူတ်းၶႃႈၼႄႇ ၼႆဝႃႈ။ ၶႃႈယူႇၼႆႉ မၼ်းလႆႈဢႃႈ ၸႂ်ၶႃႈတေတႅၵ်ႇဢႃႈ ၼႆဝႃႈ။ ၶႃႈဢမ်ႇႁတ်းဝူၼ်ႉသင်လႃးလႃး ၼႆဝႃႈ။ မၼ်းလႆႈ မိူဝ်ႈလဵဝ်လႆႈပွၵ်ႈမႃးၶိုၼ်းၼေႃႈ ဢၼ်ၼၼ်ႉၼႃႇ ၶႅမ်ႉၼႆဝႃႈ။ ၶႃႈဢမ်ႇတေလႆႈႁဵတ်းႁိုဝ်ၶႃႈၼႃႇ ၽြႃးပဵၼ်ၸဝ်ႈၼႆႉ မႂ်းတေလႆႈထိင်းၸႂ်မႂ်းဢၼ်ၼိုင်ႈဢၼ်လဵဝ် မႂ်းဢမ်ႇလူဝ်ႇဝူၼ်ႉသင်ၼမ်ၼႆဝႃႈ။ ပေႃးမၼ်းတေဝူၼ်ႉၵႂႃႇတၢင်းၼွၵ်ႈၼႆၵေႃႈ ပွၵ်ႈမႃးတိၵ်းတိၵ်း ယႃႇပေၵႂႃႇဝူၼ်ႉလွင်ႈတႂ်ႈလွင်ႈၼိူဝ် ဢၼ်တီႈမၼ်းလႆႈလွင်ႈလႆႈတႃၼၼ်ႉၼႆဝႃႈ။ ပေႃးႁဵတ်းၸိူင်ႉၼႆမႃးယဝ်ႉၼႆၸိုင် မႂ်းတေလႆႈယူႇၼႆဝႃႈ။ ၶႅမ်ႉမိူဝ်ႈၼႆႉၼႆဝႃႈ ၵႂႃႇလႄႈ ပွၵ်ႈၵႂႃႇၶိုၼ်းၼႆ ၽြႃးပဵၼ်ၸဝ်ႈ လိုပ်ႈပွၵ်ႈၵႂႃႇၶိုၼ်းဝႃႈ။ ၵမ်းၼႆႉတႄႉ မၼ်းတိုၵ်ႉဢမ်ႇႁတ်းဝူၼ်ႉသင်လႃးလႃးယဝ်ႉဝႃႈ။ မၼ်းၵေႃႈတင်ႈၸႂ်တင်ႈၶေႃးႁဵတ်းတြႃး ထိုင်ဝၼ်းထိုင်ၶိုၼ်းၼၼ်ႉၼႃႇ။ မၼ်းၸၢင်ႈဝူၼ်ႉဢဝ်လူး ၸႂ်ၼႆႉ မၼ်းသူင်ႇၵႂႃႇတၢင်းၼွၵ်ႈဢဝ်ၼႃႇ။ ႁဵတ်းၵႂႃႇႁဵတ်းမႃး တူၵ်းပဵၼ်ရႁၢၼ်းတႃႇၵႂႃႇဝႃႈ။ ၸဝ်ႈပႃးၼႆႉၵေႃႈ တူၵ်းပဵၼ်ရႁၢၼ်းတႃႇၵႂႃႇၼႆ သမ်ႉလႆႈဢၽိၺ်ႇၺႃႇဝႃႈၼႆ။ သမ်ႉလႆႈဢၽိၺ်ႇၺႃႇဝႃႈ။ ၵေႃႈၼႆ ပေႃးလႆႈဢၽိၺ်ႇၺႃႇယဝ်ႉၼႆ သမ်ႉၶိုၼ်းတွင်းၸၢတ်ႈလင်ပၢၼ်ၵွၼ်ႇၸဝ်ႈၵဝ်ႇၶိုၼ်းဝႃႈ။ တၵႃႇမၼႆႉ သမ်ႉယၢမ်ႈပဵၼ်မေးမိူဝ်ႈၵွၼ်ႇ ၸၢတ်ႈလင်ပၢၼ်ၵွၼ်ႇမႃး မိူဝ်ႈၵဝ်ႇၼၼ်ႉ မၼ်းၵေႃႈလႆႈၸွႆႈလႆႈသင်ၼၼ်ႉလႄႈ ၵမ်းလိုၼ်းသုတ်းမႃး ပိူၼ်ႈၵေႃႈသမ်ႉဢဝ်မၼ်းတၢႆ မၼ်းၵေႃႈၵိူတ်ႇသင်ႇဝေႇၵ။ ဢေႃႈ တီႈတႄႉၼႆႉ တၵႃႇမၼႆႉ ၵဝ်ယၢမ်ႈၸွႆႈလိူဝ်မၼ်းမႃးၼႆႉ မၼ်းယင်းဢဝ်ၵဝ်တၢႆလူးၼႆ လီၵူဝ်ၼႃႇ။ ၵမ်းၼႆႉ တၵႃႇမမၼ်းသမ်ႉႁူႉၸႂ်မၼ်းၸဝ်ႈၼႆဝႃႈ ပွၵ်ႈၶိုၼ်းၵႂႃႇတၢင်းလင်ၶိုၼ်းလႄႈၼႆဝႃႈ ၸဝ်ႈႁဝ်းတူၺ်းဢမ်ႇသုတ်းလူးၼႆဝႃႈ။ ဢၼ်မၼ်းလႆႈၸွႆႈၸဝ်ႈၼႆႉမႃးၵေႃႈမီးဝႃႈၼႆ။ မၼ်းဢမ်ႇၸႂ်ႈဝႃႈၸဝ်ႈၼႆႉလႆႈၸွႆႈမၼ်းၵူၺ်းဝႃႈ မိူဝ်ႈပူၼ်ႉမႃးၼၼ်ႉ ဢၼ်မၼ်းလႆႈၸွႆႈၵေႃႈမီးဝႃႈ။ ဢေႃႈ ၵွပ်ႈပိူဝ်ႈၼၼ် ပေႃးမၼ်းပွင်ႇၸႅင်ႈလႅင်းၸႂ်ယဝ်ႉၼႆၵေႃႈ ၸင်ႇတေႁူႉလႆႈတြႃးထူးတြႃးမျၢတ်ႈၵႂႃႇ ပွၵ်ႈၶိုၼ်းမႃးႁႃၽြႃးပဵၼ်ၸဝ်ႈ။ ပေႃးၽြႃးပဵၼ်ၸဝ်ႈမႃးတွင်ႈထၢမ်ယဝ်ႉၼႆၵေႃႈ မၼ်းၵေႃႈဝႃႈ မိူဝ်ႈလဵဝ်တႄႉ မၼ်းဢမ်ႇမီးယဝ်ႉၶႃႈ၊ လွင်ႈတၢင်းၸႂ်ဢုပႃႇတၢၼ်ႇ ၸႂ်ၸပ်းၸႂ်ၸွႆးတႄႉ မၼ်းဢမ်ႇမီးယဝ်ႉၶႃႈ၊ လွင်ႈတၢင်းတုၵ်ႉၶသုၶၵေႃႈ ဢမ်ႇမီးယဝ်ႉၶႃႈ။ ႁွင်ႉဝႃႈ ၸၼ်ႉလေႃးၵုတ်ႉတရႃႇၼၼ်ႉ။ ၽြႃးပဵၼ်ၸဝ်ႈၼႆႉၵေႃႈ သႃႇထု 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 ဢဝ်သၢမ်ၵမ်း။ ပဵၼ်ၸိူင်ႉၼၼ်ၵေႃႈ ႁဝ်းဝႃႈ ၸႂ်ၼႆႉၵေႃႈ လမ်ႇလွင်ႈလိူဝ်ပိူၼ်ႈၼၼ်ႉၼေႃႈ။ ပေႃးၽႂ်ၵေႃႈလႆႈတႄႉ ထိင်းၸႂ်လႆႈတႄႉၵေႃႈ ၶႂ်ႈလႆႈဝၼ်းၼႆႉ တေလႆႈဝၼ်းၼႆႉၼင်ႇၵဝ်ႇ၊ ၶႂ်ႈလႆႈၶိုၼ်းၼႆႉ တေလႆႈၶိုၼ်းၼႆႉၼင်ႇၵဝ်ႇ။ မၼ်းလူဝ်ႇထိင်းၸႂ်ဢၼ်ၼိုင်ႈဢၼ်လဵဝ်ၵူၺ်းဝႃႈ ၸႂ်ႁဝ်းၼႆႉ မၼ်းထိင်းယၢပ်ႇၼႃႇ မိူၼ်လိင်းဢႃႈ။ ဝႅၼ်ၵိင်ႇၼိုင်ႈ ၸပ်းၵိင်ႇၼိုင်ႈ၊ ဝႅၼ်တူၼ်ႈၼိုင်ႈ ၸပ်းတူၼ်ႈၼိုင်ႈ၊ ၵႂႃႇၸွၵ်းၼိုင်ႈ ၵႂႃႇၸေႈၼိုင်ႈ၊ ၵမ်းၵႂႃႇယူႇႁိူၼ်း ၵမ်းၵႂႃႇယူႇၸွမ်းလုၵ်ႈၸွမ်းလၢၼ်၊ ၵမ်းၵႂႃႇယူႇၸွမ်းႁႆႈ ၸွမ်းသူၼ်ၸွမ်းၼႃး၊ ၵမ်းၵႂႃႇယူႇၸွမ်းၶဝ်ႈၶႄႇ၊ ၵမ်းၵႂႃႇယူႇၸွမ်းၶိင်၊ ၵမ်းၵႂႃႇယူႇၸွမ်းၶဝ်ႈမိၼ်းၼေႃႈ။ ဝႃႈတီႈတႄႉ ၸႂ်တူဝ်ၼႆႉ မၼ်းလီၵူဝ်လီၵၢင်ႇၼႃႇ။ ၸင်ႇဝႃႈ မၼ်းငၢႆႈငၢႆႈ တႃႇတေထိင်းၸႂ်လႆႈၼႆႉ ပဵၼ်ဢၼ်ယၢပ်ႇဢၼ်ယဵၼ်းတႄႉတႄႉ။ ၵူၺ်းၵႃႈ ပေႃးလၢႆးႁဝ်းႁဵတ်းယူႇ ၽွင်းယၢမ်းမိူဝ်ႈလဵဝ်ၼႆႉ လႆႈယူႇ။ ပေႃးႁဝ်းၼင်ႈ ပေႃးမၼ်းၸဵပ်း မၼ်းသႅပ်ႇ မၼ်းၶိုၼ်ႈမႃးၼႆႉ ၸႂ်ၼႆႉ မၼ်းဢမ်ႇၸၢင်ႈၵႂႃႇတၢင်းလႂ်၊ ႁဝ်းလူဝ်ႇၶၢမ်ႇလူၼၼ်ႉလႆႈ။ ႁဝ်းၸဵပ်းၵေႃႈ ပဵၼ်လွင်ႈၸဵပ်းၵူၺ်း၊ ႁဝ်းယႃႇပေၵႂႃႇၵူဝ်မၼ်းၸဵပ်းၼၼ်ႉ။ ၸဵပ်းၵေႃႈ မၼ်းပဵၼ်လွင်ႈၸဵပ်းၵူၺ်းၼႃႇ။ ႁဝ်းတေၵႂႃႇသင်ႇမၼ်းလႆႈၵေႃႈ ဢမ်ႇၸႂ်ႈ။ ပေႃးႁၼ်ၵဝ်ၵေႃႈ မၼ်းဢမ်ႇႁၼ်ႁဝ်းလူးပိူၼ်ႈၼၼ်ႉ။ တီႈတႄႉမၼ်းၵေႃႈ ပိူင်ဢၼ်ႁဝ်းႁဵတ်းယူႇမိူဝ်ႈလဵဝ်ၼႆႉၼႆႉၵေႃႈ ၶႂ်ႈႁႂ်ႈၸႂ်ပဵၼ်ဢၼ်ၼိုင်ႈဢၼ်လဵဝ်၊ ဢမ်ႇႁႂ်ႈၸႂ်ၽူင်ႉပိဝ်ၵႂႃႇတၢင်းၼွၵ်ႈၼၼ်ႉၼႃႇ။ ၶိုဝ်းတိုဝ်ႉၸၼ်မႃးယူႇတၢင်းၼႂ်း ယဝ်ႉၵေႃႈ တူၺ်းလႆႈလီလီၼၼ်ႉ ႁဝ်းၵေႃႈႁဵတ်းလႆႈယူႇၼင်ႇၵဝ်ႇ။ ၵူၺ်းၵႃႈ ႁဝ်းတေမီးလွင်ႈတၢင်းၼမ်ႉၵတ်ႉယူႇႁႃႉ၊ ႁဝ်းတေယုမ်ႇတႄႉတႄႉယူႇႁႃႉ၊ ႁဝ်းတေမီးသတ်ႉထႃႇ လွင်ႈတၢင်းယုမ်ႇယမ်တႄႉယူႇႁႃႉ၊ တၢင်းၶတ်းၸႂ်ႁဝ်းမီးတဵမ်ထူၼ်ႈယူႇႁႃႉ။ လွင်ႈသတိသမႃႇထိႁဝ်းၼၼ်ႉ ၸွင်ႇမၼ်းတဵမ်ထူၼ်ႈ၊ လွင်ႈၺၢၼ်ႇပိင်ႇၺႃႇႁဝ်းၼႆႉ ၸွင်ႇမၼ်းၽၢႆယဝ်ႉႁႃႉ၊ ၸွင်ႇႁဝ်းႁတ်းယူႇၼႄႇ။ တႃႇတေႁတ်းၸုၼ်ႉတူဝ်ၸုၼ်ႉၸႂ်ၼႆႉ ၸုၼ်ႉၸဵပ်းၼႆႉ ၸွင်ႇႁတ်းတႄႉတႄႉလႆႈၼႆႉ ဢၼ်ၼႆႉၵေႃႈ သမ်ႉမီးတီႈလွင်ႈတၢင်းၼမ်ႉၵတ်ႉ ၶွင်ၽႂ်ၶွင်မၼ်း ထၢင်ႇၵမ်။ မၼ်းၵေႃႈ ဢမ်ႇၸၢင်ႈဝႃႈ ၵူၼ်းႁဝ်းမၼ်းမိူၼ်ၵၼ်ၼႃႇၼေႃႈ။ ပေႃးမၼ်းဢမ်ႇၽွမ်ႉ တႃႇတေတတ်းၵေႃႈ ဢမ်ႇၸၢင်ႈႁဵတ်းႁိုဝ်ၼင်ႇၵဝ်ႇ၊ မၼ်းဢမ်ႇၸွႆႈၵၼ်လႆႈဢႃႈ။ ၽြႃးပဵၼ်ၸဝ်ႈၵေႃႈ ဢမ်ႇၸွႆႈလႆႈၼင်ႇၵဝ်ႇ။ သင်ဝႃႈ ၽြႃးႁဝ်းတိုၵ်ႉယူႇၵေႃႈ ၸဝ်ႈရႁၢၼ်းတႃႇၶဝ်ၵေႃႈ ဢမ်ႇၸွႆႈႁဝ်းလႆႈ။ သေၵေႃႈ ႁဝ်းလူဝ်ႇမီးလွင်ႈတၢင်းၼမ်ႉၵတ်ႉ ႁင်းၽႂ်ႁင်းမၼ်းၼႃႇ၊ လူဝ်ႇၸွႆႈတူဝ်ၸဝ်ႈၵဝ်ႇဢႃႈ။ ဢမ်ႇမီးၽႂ်တေၸွႆႈႁဝ်းလႆႈ။ လိူဝ်သေၶေႃႈသင်ႇၵႂၢမ်းသွၼ်လႄႈ ဢဝ်ၶဝ်ႈဢူၵ်းၶဝ်ႈၸႂ်ဝႆႉ ပဵၼ်ၶိူင်ႈလၢၵ်ႈၼၢၵ်ႈဝႆႉလႄႈ ယုမ်ႇယုမ်ႇယမ်ယမ်လီလီလႄႈ ယုမ်ႇယမ်ဝႃႈ ၶၼ်ႇထႃႇႁႃႈပိူင်ၼႆႉ ပဵၼ်ဢၼတ်ႉတၼၼ်ႉၼႃႇ၊ ဢၼ်ႁဝ်းဝႃႈ ယုမ်ႇယုမ်ႇယမ်ယမ်ၼၼ်ႉ။ ပေႃးႁဝ်းယုမ်ႇၼႆ မၼ်းတိုၼ်းယမ်၊ ၽႃႇသပ်းတတ်းပႅတ်ႈၼႆႉ ဢမ်ႇပဵၼ်လႆႈ၊ မၼ်းတိုၼ်းတူၵ်းၵမ်းလႂ်ၵမ်းၼၼ်ႉ ပႅတ်ႈၵမ်းလဵဝ်ဢႃႈ။ ပေႃးႁဝ်းယုမ်ႇမၢၼ်ႇၵႂၢင်ႇမၢၼ်ႇ ပေႃးမၼ်းထိုင်တူဝ်ထိုင်ၸႂ် ပေႃးဢၼုလေႃးမၺၢၼ်ႇမၼ်းၵိူတ်ႇၶိုၼ်ႈမႃး ဝႃႈတႄႉ မၼ်းၶၢမ်ႇလႆႈဢႃႈ၊ မၼ်းတိုၼ်းၵွႆၵေႃႉလႂ်ၵေႃႉၼၼ်ႉ။ ၵိလေႇသႃႇၼႆႉ မၼ်းတိုၼ်းတူၵ်းပုတ်းၶၢတ်ႇၵႂႃႇ ဢၼ်လႂ်ဢၼ်ၼၼ်ႉၵမ်းလဵဝ်ဢႃႈ၊ မၼ်းၶၢမ်ႇလႆႈ။ ဢၼ်မၼ်းၶၢမ်ႇလႆႈၼႆႉၵေႃႈ ပိူဝ်ႈမၼ်းယင်းၶွၼ်းၵႂႃႇၶွၼ်းမႃးၼႆႉ မၼ်းပႆႇၵိုမ်းလိူဝ်ၼၼ်ႉၼႃႇ။ ပေႃးမဵဝ်းၵူၼ်းပူၵ်းသဝ်ႁိူၼ်းၵေႃႈ ယင်းတိုၵ်ႉၶွၼ်းၵႂႃႇၶွၼ်းမႃးၼႃႇၼေႃႈ၊ ဢမ်ႇသင်ႇထုၵ်ႇဝႆႉၵေႃႈ ႁိူၼ်းလူမ်ႉပႅတ်ႈ ပိၼ်ႈပႅတ်ႈၼၼ်ႉၼႃႇ။ မိူၼ်ႁဝ်းႁဵတ်းႁိူၼ်းၼၼ်ႉၼႃႇ သဝ်မၼ်းမၼ်ႈၼေႃႈ မၼ်းၶွၼ်းၵႂႃႇၶွၼ်းမႃး ဢၼ်ၼၼ်ႉၵေႃႈ ဢမ်ႇလပ်ႉလွင်းၼင်ႇၵဝ်ႇ၊ ဢမ်ႇၸၢင်ႈၵႂႃႇၶၢမ်ႇလႆႈၼင်ႇၵဝ်ႇ။ ပေႃးမၼ်းၶွၼ်းယူႇၼႆၵေႃႈ မၼ်းမေႃပိၼ်ႈဝၼ်းၼိုင်ႈၼင်ႇၵဝ်ႇ၊ မေႃၵူၼ်ႇမေႃပင်းၼင်ႇၵဝ်ႇ။ ပေႃးသဝ်မၼ်းၶွၼ်းယူႇ လၵ်းမၼ်းၶွၼ်းယူႇၵေႃႈ ပေႃးလၵ်းမၼ်းၼႅၼ်ႈလီယဝ်ႉ မိူၼ်ၼင်ႇ လွႆႁိၼ်သဝ်မိူင်းႁဝ်းၼႆႉတႄႉၵေႃႈ မၼ်းၵေႃႈတိုၼ်းၶႅမ်ႉယူႇယဝ်ႉဢႃႈ၊ တိုၼ်းႁွတ်ႈယူႇယဝ်ႉဢႃႈ။ ပေႃးမၼ်းၶွၼ်းၼႆႉ ဢမ်ႇၸၢင်ႈဝႃႈ။ ၼႆႉၵေႃႈမိူၼ်ၼၼ်ၼင်ႇၵဝ်ႇ၊ တူဝ်ႁဝ်းၵေႃႈမိူၼ်ၵၼ်၊ ၸႂ်ႁဝ်းၵေႃႈမိူၼ်ၵၼ်။ ပေႃးယင်းတိုၵ်ႉမီးလွင်ႈၶွၼ်းလွင်ႈသၼ်ႇ ယင်းတိုၵ်ႉမီးလွင်ႈတၢင်းယုမ်ႇၽိတ်းယုမ်ႇပိူင်ႈ ယင်းတိုၵ်ႉႁၵ်ႉတူဝ်ၵူဝ်တၢႆယူႇၼႆတႄႉၵေႃႈ ဢမ်ႇၸၢင်ႈလၢတ်ႈ၊ မၼ်းဢမ်ႇၸၢင်ႈႁဵတ်းၸိူင်ႉႁိုဝ်လႄႈ တႃႇတေၽႃႇသပ်းတတ်းပႅတ်ႈလႆႈ။ ဢၼ်ၼႆႉ မၼ်းမီးတီႈၼႆႈၵူၺ်း တီႈတႄႉမၼ်း။ မၼ်းဢမ်ႇၸႂ်ႈဝႃႈ မီးတီႈၵႆၼႆႉ၊ မီးတီႈၼႂ်းတူဝ်ၼႂ်းၸႂ်၊ မီးတီႈၼႂ်းၶၼ်ႇထႃႇႁႃႈပိူင်ၼႆႉ။ ပေႃးႁဝ်းဝၢင်းလႆႈၼႆၵေႃႈ မၼ်းၵေႃႈပဵၼ်ဢၼတ်ႉတၼၼ်ႉၼႃႇ၊ ပေႃးဢမ်ႇဝၢင်းလႆႈၼႆၵေႃႈ ပဵၼ်ဢတ်ႉတၼၼ်ႉ။ ၵွပ်ႈပိူဝ်ႈၼၼ်ၼႆလႄႈ ဢၼ်ႁဝ်းဝႃႈၸႂ် ၸႂ်ဢၼ်ဝႃႈၼႆႉ လမ်ႇလွင်ႈတႄႉတႄႉ။ ၵွပ်ႈပိူဝ်ႈ ၵူႈၸိူဝ်ႉၵူႈသမ်ႇသႅၼ်းပိူင်ၼႆႉ မၼ်းလုၵ်ႉတီႈၸႂ်ၼႆႉမႃးဢွၼ်တၢင်းၼႃႇ။ ၵွပ်ႈပိူဝ်ႈၼၼ်ဢႃႈ မၼေႃးၵမ်ႇ ဝၸီႇၵမ်ႇ ၵႃႇယၵမ်ႇၼၼ်ႉၼႃႇ ၸႂ်ဝူၼ်ႉၶႂ်ႈႁဵတ်း သူပ်းလၢတ်ႈဢွၵ်ႇ သမ်ႉလႆႈႁဵတ်းတႄႉ၊ ၸႂ်ဝူၼ်ႉၶႂ်ႈၵိၼ် သူပ်းသမ်ႉလၢတ်ႈဢွၵ်ႇ သမ်ႉလႆႈၵိၼ်တႄႉ။ မၼ်းလုၵ်ႉတီႈၸႂ်မႃးဢွၼ်တၢင်းဢႃႈ၊ ဢမ်ႇၸႂ်ႈဝႃႈ ယူႇယူႇလႆႈတီႈလၢတ်ႈဢွၵ်ႇ ဢမ်ႇၸႂ်ႈ။ မၼ်းလုၵ်ႉတီႈဢၼ်ၸႂ်ႁဝ်းဝူၼ်ႉဢွၼ်တၢင်းဢႃႈ။ ႁဝ်းၶႂ်ႈလႆႈသင် ႁဝ်းၶႂ်ႈပဵၼ်သင် ႁဝ်းၶႂ်ႈဢဝ်သင် ႁဝ်းၶႂ်ႈၵိၼ်သင် ႁဝ်းၶႂ်ႈမီးသင်ၼႆႉ မၼ်းလုၵ်ႉတီႈမၢၵ်ႇႁူဝ်ၸႂ်ႁဝ်းမႃးဢွၼ်တၢင်း။ မၼ်းယိူၼ်ႉလႆႈမႃးလႃးလႃးယဝ်ႉၼႆ မၼ်းၸင်ႇလႆႈလၢတ်ႈဢႃႈ လႆႈလၢတ်ႈဢွၵ်ႇသူပ်းဢႃႈ။ ပေႃးလၢတ်ႈဢွၵ်ႇသူပ်းယဝ်ႉၼႆ မၼ်းၸင်ႇလႆႈၵႂႃႇႁႃသွၵ်ႈသိုဝ်ႉ ႁႃသွၵ်ႈဢဝ်မႃး။ ၵွပ်ႈပိူဝ်ႈၼၼ် မိူဝ်ႈတိုၵ်ႉဝူၼ်ႉယူႇၼႆႉ ပဵၼ်မၼေႃး၊ လၢတ်ႈဢွၵ်ႇၼၼ်ႉ ပဵၼ်ဝၸီႇ၊ ဢၼ်ၵႂႃႇႁဵတ်းၵႂႃႇမႃးၼႆႉ ပဵၼ်ၵႃႇယ။ ဝူၼ်ႉလီၵေႃႈလၢတ်ႈလီ ယဝ်ႉၵေႃႈႁဵတ်းလီ။ ၵွပ်ႈပိူဝ်ႈဝူၼ်ႉလီ ၶႂ်ႈႁဵတ်းလီ ၸင်ႇလႆႈလၢတ်ႈလီ ၸင်ႇလႆႈၵႂႃႇသဵၼ်ႈတၢင်း ဢၼ်မၼ်းတေလီၼၼ်ႉၼႆႉၼႃႇၼေႃႈ။ ၵွပ်ႈပိူဝ်ႈဝူၼ်ႉဢမ်ႇလီ လၢတ်ႈဢမ်ႇလီၵေႃႈ ႁဵတ်းလွင်ႈတၢင်းဢမ်ႇလီ ၸင်ႇဝႃႈ သႅၼ်ပိူင်မီးတီႈၸႂ်ၼႆႉၼႃႇ။ ၼႆႉ ပေႃးႁဝ်းဝႃႈထိင်းၸႂ်လႆႈၼႆၵေႃႈ မၼ်းတိုၼ်းလူဝ်ႇပႂ်ႉမိူဝ်ႈၽုၵ်ႈဢႃႈ၊ လႆႈဝၼ်းလႂ်ဝၼ်းၼၼ်ႉဢႃႈ၊ လႆႈၶိုၼ်းလႂ်ၶိုၼ်းၼၼ်ႉၵမ်းလဵဝ်ဢႃႈ၊ ပေႃးထိင်းၸႂ်လႆႈဢၼ်ၼိုင်ႈၵူၺ်း။ ဢၼ်ၼႆႉၵေႃႈ ပဵၼ်ၸိူင်ႉၼင်ႇၼၼ်ၼႆႉ။ ၵမ်းၼႆႉမႃးၼႆႉၵေႃႈ ၵွပ်ႈပိူဝ်ႈသင်ၼႆႉ ၵွပ်ႈပိူဝ်ႈႁဝ်းလႆႈႁေႃးတြႃးမႃး ၵပ်းၵၢႆႇလူၺ်ႈလွင်ႈ ဢၼတ်ႉတလၵ်ႉၶၼသုတ်ႈၼၼ်ႉၼႆႉ ၼႂ်းဝၼ်းမိူဝ်ႈၼႆႉၼႆႉၵေႃႈ ႁဝ်းၵေႃႈတေလႆႈမႃးႁေႃး ၼႂ်းဢၼတ်ႉတလၵ်ႉၶၼသုတ်ႈထႅင်ႈ ၼႂ်းတွၼ်ႈၵၢၼ်တီႈ သၺ်ႇၺႃႇၼၶၼ်ႇထႃႇ ဢၼတ်ႉတၼၼ်ႉ။ ၵွပ်ႈပိူဝ်ႈႁဝ်းႁေႃးမႃးပူၼ်ႉမႃး မိူဝ်ႈထမ်ႇမၸၵ်ႉၼၼ်ႉ မိူဝ်ႈၽြႃးပဵၼ်ၸဝ်ႈႁေႃးပၼ် ၶုၼ်ၽီၶုၼ်သၢင်ၶဝ်လႄႈ ၸဝ်ႈပၼ်ႇၸဝၵ်ႉၵီႇႁႃႈၸဝ်ႈၶဝ်ၼၼ်ႉ ၸဝ်ႈၵေႃးတၼ်ႇယ တူၵ်းပဵၼ်သေႃးတႃႇပၢၼ်ႇၵႂႃႇ ထိုင်မႃးမိူဝ်ႈလိူၼ် 8 လွင်ႈ 1 ၶမ်ႈၼၼ်ႉၼႆႉၵေႃႈ ၸဝ်ႈၵေႃးတၼ်ႇယၼၼ်ႉ တူၵ်းပဵၼ်ရႁၢၼ်းတႃႇၵႂႃႇ ၶိုၼ်ႈၵမ်းလဵဝ် သၢမ်မၵ်ႉသၢမ်ၽူဝ်ႇ မီးဢၼ်ၵဝ်ႇဝႆႉ သွင်မၵ်ႉသွင် ၼိုင်ႈမၵ်ႉၼိုင်ႈၽူဝ်ႇလူး။ ၵမ်းၼႆႉ ထိုင်ၶမ်ႈၶိုၼ်း လိူၼ် 8 လွင်ႈ 2 ၶမ်ႈၼႆႉၵေႃႈ ၸဝ်ႈဝပ်ႉပၼၼ်ႉ တူၵ်းပဵၼ်ရႁၢၼ်းတႃႇၵႂႃႇ။ ပေႃးထိုင်မႃးမိူဝ်ႈၶမ်ႈၶိုၼ်း လိူၼ် 8 လွင်ႈ 3 ၶမ်ႈၼၼ်ႉၼႆႉၵေႃႈ ၸဝ်ႈၽတ်ႉတိယၼၼ်ႉ တူၵ်းပဵၼ်ရႁၢၼ်းတႃႇၵႂႃႇ။ ၵမ်းၼႆႉ ၸဝ်ႈမႃႇၼၢမ်ႇၼၼ်ႉ တူၵ်းပဵၼ်သေႃးတႃႇပၢၼ်ႇ။ ၵွပ်ႈပိူဝ်ႈၼၼ် ၽြႃးပဵၼ်ၸဝ်ႈႁဝ်း သမ်ႉၶိုၼ်းသိုပ်ႇႁေႃး မိူဝ်ႈလိူၼ် 8 လွင်ႈ 4 ၶမ်ႈ ၼႂ်းဢၼတ်ႉတလၵ်ႉၶၼသုတ်ႈၼၼ်ႉ ႁေႃးၵပ်းၵၢႆႇလူၺ်ႈလွင်ႈ ရုပ်ႈ ဝိၺ်ႇၺၢၼ်ႇ ဝေႇတၼႃႇ သၺ်ႇၺႃႇ သင်ႇၶႃႇရ ၼႂ်းၶၼ်ႇထႃႇႁႃႈပိူင်ၼႆႉ လွၼ်ႉၵႅၼ်ႇမၼ်းတႄႉတႄႉ ပဵၼ်ဢၼတ်ႉတ ဢမ်ႇမီးသင်တႄႉ။ ၼႂ်းၶၼ်ႇထႃႇႁႃႈပိူင်ၼႆႉ တီႈဢၼ်ႁဝ်းၵႂႃႇယိပ်းယပ်းၵပ်းမၼ်းၼၼ်ႉ မၼ်းမီးၵႃႈၵွင်တုၵ်ႉၶ မီးလွင်ႈတၢင်းဢၼ်ဢမ်ႇမၼ်ႈၵိုမ်းၵူၺ်းၼႆႉ မၼ်းပဵၼ်ၵွင်တုၵ်ႉၶလူင်ၵူၺ်းၼႆႉ မီးလွၼ်ႉမီးၵႅၼ်ႇသင် ပဵၼ်ဢၼတ်ႉတၵူၺ်းၼႆႉ။ ၵပ်းၵၢႆႇလူၺ်ႈလွင်ႈသၺ်ႇၺႃႇတၢင်းၼႂ်းၼႆႉ သၺ်ႇၺႃႇတၢင်းၼွၵ်ႈၼၼ်ႉၼႆႉသင် သၺ်ႇၺႃႇတၢင်းၼႂ်းၼၼ်ႉၼႆႉသင်ၼႆႉ သၺ်ႇၺႃႇဢၼ်ႁဝ်းတွင်းၵိုမ်းဝႆႉ လွင်ႈလိၵ်ႈလွင်ႈလၢႆးၸိူဝ်းၼႆႉ လွင်ႈဢၼ်ႁဝ်းတွင်းၵူၼ်း တွင်းၵေႃႉၼႆႉၵေႃႉၼၼ်ႉၼႆႉ ၼႆႉမၼ်းပဵၼ်သၺ်ႇၺႃႇႁႂ်ႈသဵင်ႈ။ ၵူၺ်းၵႃႈ မၼ်းပႆႇယမ်လိူဝ်သေဢၼ်သၺ်ႇၺႃႇၼႂ်းပရမတ်ႉတႄႉတႄႉ။ သၺ်ႇၺႃႇၼႂ်းပရမတ်ႉတႄႉတႄႉၼႆႉၼႆၸိုင်ၼႆႉ ပေႃးႁဝ်းၼင်ႈႁိုင်ပဵၼ်ႁိုင်မႃးယဝ်ႉၼႆႉ မၼ်းတေၵႂႃႇၸဵပ်းယူႇတီႈၵဝ်ႇတီႈလဵဝ်ၼၼ်ႉၼႃႇ။ မၢင်ၵေႃႉၵႂႃႇၸဵပ်းယူႇတီႈပၢႆတိၼ်၊ မၢင်ၵေႃႉၵႂႃႇၸဵပ်းယူႇတီႈပၢႆသူၼ်ႈတိၼ်၊ မၢင်ၵေႃႉၵႂႃႇၸဵပ်းယူႇတီႈတႃတိၼ်၊ မၢင်ၵေႃႉၵႂႃႇၸဵပ်းယူႇတီႈၵူၼ်ႈၶဵတ်ႇၸိူဝ်းၼၼ်ႉ။ ပေႃးႁဝ်းၼင်ႈႁိုင်ႁိုင်မႃးပဵၼ်ၼႃႇ ပေႃးႁဝ်းတူၺ်းၵႂႃႇ တူၺ်းၵႂႃႇ တူၺ်းၵႂႃႇ လဵၵ်ႉလူင်း လဵၵ်ႉလူင်း ယိင်ႈလဵၵ်ႉၵေႃႈ ႁႅမ်ယိင်ႈၸဵပ်း ထၢင်ႇဝႃႈမၼ်းတေႁၢႆ ဢမ်ႇၸႂ်ႈ။ ပေႃးမိူၼ်ၼင်ႇၶဵမ်တႅင်းဢဝ် တႅင်းဢဝ် ပေႃးမၼ်းမႃးၵမ်းၼႆႉ ပေႃးၶႂ်ႈ တူဝ်ႁဝ်း ပေႃးၶႂ်ႈယိုၵ်ႉဢဝ် ယိုၵ်ႉဢဝ် ယိုၵ်ႉဢဝ် ၸိူင်ႉၼၼ်။ ဢၼ်ၼၼ်ႉ ၺႃးသၺ်ႇၺႃႇၼႂ်းပရမတ်ႉဢၼ်ၼၼ်ႉ။ ၵူၺ်းၵႃႈ သၺ်ႇၺႃႇတူဝ်ၼႆႉၼႆႉ ပေႃးႁဝ်းၼင်ႈၶၢဝ်းယၢမ်းႁိုင်မႃးၼႆႉ မၢင်ပွၵ်ႈၼႆႉ ပေႃးၶႂ်ႈႁွင်ႉၶႂ်ႈႁႆႈ ပေႃးမၼ်းၵႂႃႇၽုတ်းပေႃႇတီႈလႂ်ၼႆႉ ၽုတ်းပေႃႇတီႈၸႂ်ၵေႃႈ မိူၼ်ၼင်ႇၶဵမ်ၼႆႉ ၵႂႃႇတႅင်းၸႂ်ဢႃႈ တႅင်းၶဝ်ႈ တႅင်းၶဝ်ႈ တႅင်းၶဝ်ႈၼႆႉ ပေႃးတေပုတ်းတေၶၢတ်ႇ။ ပေႃးဝႃႈမႃးၽုတ်းပွၵ်ႇတီႈတႃတိၼ်ၼၼ်ႉၼႆၵေႃႈ တႅင်းဢဝ် တႅင်းဢဝ်ၼႆႉ ပေႃးႁဝ်းပေႃးၶႂ်ႈယုၵ်ႉ ၶႂ်ႈယုၵ်ႉ ၶႂ်ႈယုၵ်ႉၼႆႉ ဢၼ်ၼၼ်ႉၼႃႇ မၼ်းလိူဝ်ၸႂ်ၼႃႇ။ မၢင်ပွၵ်ႈၵေႃႈ ၵႂႃႇၽုတ်းဢွၵ်ႇတီႈသူၼ်ႈတိၼ်လႄႈသင် ၽုတ်းဢွၵ်ႇတီႈတႃတိၼ် ၽုတ်းဢွၵ်ႇတီႈၵူၼ်ႈၶဵတ်ႇလႄႈသင်ၸိူဝ်းၼႆႉ မၼ်းမိူၼ်ၼင်ႇၶဵမ်တႅင်းၼႆႉ မိူၼ်ၼင်ႇပိူၼ်ႈဝႃႈ ႁွၵ်ႇဢၢၼ်ႇႁူဝ်ႁဵင် ႁူဝ်မိုၼ်ႇ ႁူဝ်သႅၼ် မၼ်းၼႆႉ တႅင်းဢဝ် တႅင်းဢဝ် တႅင်းဢဝ်ၼၼ်ႉၼႃႇ မၼ်းၵေႃႈၶမ်ဝႆႉတီႈၼၼ်ႈၼႃႇ။ ၼင်ႈတြႃးမိူဝ်ႈလႂ်ၵေႃႈ မေႃၽုတ်းမေႃဢွၵ်ႇ မေႃၵႂႃႇမေႃပၢႆႈသေပွၵ်ႈၼၼ်ႉၼႃႇ။ ဢၼ်ၼၼ်ႉၼႃႇ မၼ်းၺႃးၼႂ်းသၺ်ႇၺႃႇတူဝ်ၼၼ်ႉ။ ၵွပ်ႈပိူဝ်ႈလွင်ႈတၢင်းသၺ်ႇၺႃႇတူဝ်ၼၼ်ႉၼၼ်ႉၼႆႉ လၢႆးၵႄႈမၼ်းၵေႃႈ မီးဝႆႉလၢႆပိူင်ၼင်ႇၵဝ်ႇ။ မၼ်းၵႄႈယၢပ်ႇဝႆႉ သၺ်ႇၺႃႇတူဝ်ၼၼ်ႉ။ လၢႆးၵႄႈတူဝ်ၼၼ်ႉၼႆႉ တေလႆႈၵႄႈၸိူင်ႉႁိုဝ်။ ပေႃးႁဝ်းတေၵႂႃႇၸွမ်းမၼ်းတိၵ်းတိၵ်းၼႆႉ မၼ်းဢမ်ႇႁၢႆ။ တူၺ်းၵႂႃႇတူၺ်းမႃးၵေႃႈ လဵၵ်ႉလူင်းတိၵ်းတိၵ်းဢႃႈ၊ လဵၵ်ႉၵေႃႈ ႁႂ်ႈမၼ်းၸဵပ်းလိူဝ်ၵဝ်ႇ၊ လဵၵ်ႉႁႂ်ႈမၼ်းၸဵပ်းလိူဝ်ၵဝ်ႇတိၵ်းတိၵ်း။ လၢႆးၵႄႈမၼ်းၼၼ်ႉၼႆႉ တေလႆႈၵႄႈၸိူင်ႉႁိုဝ်ၼႆ ဢဝ်သတိႁဝ်းၼၼ်ႉၼႃႇ မႃးယူႇတီႈလူမ်းထူၺ်ႈၸႂ်၊ သမ်ႉဢဝ်ဢၼတ်ႉတၼၼ်ႉ ၵႂႃႇတတ်းၸွမ်းတီႈဢၼ်မၼ်းၸဵပ်းၼၼ်ႉ ႁဵတ်းၸိူင်ႉၼၼ်ၼႃႇ။ ၸႂ်ႉသွင်တူဝ်တူၺ်း။ သင်ဝႃႈ ဢမ်ႇလႆႈလုမ်းလုမ်း ဢမ်ႇလႆႈလႃးလႃးၼႆၵေႃႈ ပွႆႇပႅတ်ႈၵမ်းၵွၼ်ႇ၊ ဢၼ်ၸဵပ်းၼႆႉ ပႆတူၺ်း။ မႃးၶိုၼ်းတူၺ်း တူၺ်းတီႈလူမ်းထူၺ်ႈၸႂ် ၶဝ်ႈၵိူတ်ႇဢွၵ်ႇတၢႆ။ ဢေႃႈ လူမ်းထူၺ်ႈၸႂ်ၼႆႉၵေႃႈ ၶဝ်ႈဢမ်ႇၶဝ်ႈၵေႃႈ ၶႂ်ႈၶဝ်ႈ ဢွၵ်ႇၵေႃႈဢွၵ်ႇယူႇ၊ ပဵၼ်ၵေႃႈပဵၼ်ယူႇ၊ ဢမ်ႇလူႉၵေႃႈလူႉယူႇ၊ ဢမ်ႇဝႃႈလႆႈၼေႃႈ ၼႆႉ ဢမ်ႇၸႂ်ႈၵဝ်လူးၼႆ ဢၼတ်ႉတ။ ၵွပ်ႈပိူဝ်ႈ မၼ်းလူဝ်ႇမီးၵၢၼ်ႁႂ်ႈမၼ်းႁဵတ်းၼၼ်ႉၼႃႇ။ ၵွပ်ႈပိူဝ်ႈႁဝ်းတူၺ်းဢၼ်ၼိုင်ႈဢၼ်လဵဝ်ၼႆႉ မၼ်းၵႂႃႇလႆႈယဝ်ႉၼႆၵေႃႈ ပွၵ်ႈၶိုၼ်းမႃး။ ဢၼ်ၼႆႉ ၼႂ်းဝိထီး ၼႂ်းလွၵ်းလၢႆးတႃႇသၺ်ႇၺႃႇၵူၺ်းၼင်ႇၵဝ်ႇ တၢင်ႇမဵဝ်းတႄႉ ဢမ်ႇၸႂ်ႈ။ ၼႂ်းသၺ်ႇၺႃႇၼႆႉ မၼ်းတေလႆႈၸႂ်ႉပဵၼ်ပွၵ်ႈပဵၼ်ၵမ်း။ ပွၵ်ႈၶိုၼ်းမႃး လိုမ်းပႅတ်ႈၵမ်းၼိုင်ႈ။ ပေႃးမႃးဝူၼ်ႉၼႆႉ မၼ်းၸၢင်ႈၽုတ်းၵေႃႈ မၼ်းတေၽုတ်းပေႃႇမႃးၶိုၼ်းၼႃႇ။ ဢၼ်လဵၵ်ႉလဵၵ်ႉ မၼ်းတေၵွႆႈၵွႆႈၶိုၼ်ႈမႃးၽဵင်ႇၶိုၼ်း။ ပေႃးၶိုၼ်ႈမႃးၽဵင်ႇ ႁဝ်းတူၺ်းမၼ်းတေငၢႆႈ၊ ႁဝ်းၵႂႃႇၵေႃႈ မၼ်းတေငၢႆႈ။ ပေႃးမၼ်းၽဵင်ႇၼႆ တူၺ်းယၢပ်ႇၼႃႇ၊ မၼ်းလိူဝ်ၸႂ်ၼႃႇ။ ပေႃးမႃးၼိုင်ႈပွၵ်ႈၼႆ သဵင်ႁွင်ႉသဵင်ႁႆႈ ပေႃးဢွၵ်ႇၼၼ်ႉၼႃႇ၊ ဢၼ်ၼၼ်ႉၼႃႇ မၼ်းၸဵပ်းပူၼ်ႉတီႈပူၼ်ႉလိူဝ်ပူၼ်ႉတၢင်းၼႃႇလႄႈ ပေႃးၶႂ်ႈႁွင်ႉၶႂ်ႈႁႆႈယွၼ်ႉမၼ်း။ ပေႃးႁဝ်းယၢင်ႈတၢင်းၵႂႃႇၼႆႉ မၼ်းတိုၵ်ႉတေထူပ်းၵၼ်ၵူႈၵေႃႉ၊ ဢမ်ႇမီးၽႂ်တေဢမ်ႇထူပ်းလႆႈ၊ တိုၵ်ႉတေမီးၵူႈၵေႃႉ။ ပေႃးဝႃႈ ႁဵတ်းၵၢၼ်တြႃးၼႆႉ မၢင်ၵေႃႉၼႆႉ ၶမ်ပဵၼ် 4-5 ပီဢႃႈ၊ မၢင်ၵေႃႉ ၶမ်ပဵၼ် 10 ပီဢႃႈ။ မၢင်ပွၵ်ႈမၼ်းၸဵပ်းၼႆႉ သဵင်ႁွင်ႉသဵင်ႁႆႈ ပေႃးဢွၵ်ႇ ပေႃးဢူၼ်မေႃးမူတ်းဢႃႈ၊ မၢင်ပွၵ်ႈမၼ်းၼင်ႈၵႃႈ သဵင်ႁႆႈပေႃးဢွၵ်ႇၵေႃႈမီး။ ပေႃးမၼ်းယႃႉတူဝ်ၼၼ်ႉၼႃႇ ပေႃးဢမ်ႇမေႃၵႄႈၼႆႉ မၼ်းယၢပ်ႇၼႃႇ။ သင်ဝႃႈဢမ်ႇလႆႈလႃးလႃးၼႆၵေႃႈ ႁဝ်းဝူၼ်ႉၼႃႇၶႃႈ။ ပေႃးဢၼ်မၼ်းၸဵပ်းမၼ်းတႅင်းဢွၵ်ႇမႃးလဵဝ်ၼႆႉ ၼႆႉပဵၼ်ထၢတ်ႈလူမ်းလူး မၼ်းဢမ်ႇၸႂ်ႈၵဝ်၊ ဢၼ်မၼ်းသႅပ်ႇၵေႃႈ ပဵၼ်ထၢတ်ႈၾႆးလူး မၼ်းဢမ်ႇၸႂ်ႈၵဝ်။ ပေႃးႁဝ်းဝူၼ်ႉၸပ်းၸပ်းဢႃႈ မၼ်းတေလူႉပႅတ်ႈ၊ မၼ်းတေႁၢႆပႅတ်ႈ။ ပေႃးမၼ်းႁၢႆပႅတ်ႈၵေႃႈ မၼ်းၶဝ်ႈၵႂႃႇတီႈပဵၼ်သင်ႇၶႃႇရထၢတ်ႈယဝ်ႉ။ မၼ်းပူၼ်ႉသၺ်ႇၺႃႇတူဝ်ၼႆႉလႄႈ ၶဝ်ႈၵႂႃႇတီႈပဵၼ်သင်ႇၶႃႇရထၢတ်ႈ။ ဢၼ်ၼႆႉၵေႃႈ ပဵၼ်လၢႆးၵႄႈဢၼ်ၼိုင်ႈ။ သင်ဝႃႈမၼ်းဢမ်ႇႁၢႆလႃးလႃးၼႆၵေႃႈ တူၺ်းႁႂ်ႈမၼ်းပေႃးသုတ်းဢႃႈ၊ မၼ်းပဵၼ်ႁိုဝ်ၵေႃႈပဵၼ်ဢႃႈ။ ဢၼ်ၼႆႉ ၶေႃႈသုတ်းထၢႆႉ ၶေႃႈၵမ်းလိုၼ်းသုတ်းဢႃႈ။ တူၺ်းႁႂ်ႈမၼ်းသုတ်းသုတ်း တူၺ်းလႄႈ မၼ်းတေမီးမွၵ်ႈၵႃႈႁိုဝ်၊ မၼ်းတေလဵၵ်ႉမွၵ်ႈၵႃႈႁိုဝ်၊ မၼ်းတေဢွၼ်ႇမွၵ်ႈၵႃႈႁိုဝ်၊ တူၺ်းႁႂ်ႈမၼ်းသုတ်းသုတ်းဢႃႈ။ ပေႃးမၼ်းတိုဝ်ႉမႃး ႁဝ်းလူဝ်ႇတၼ်သႂ်ႇၼၼ်ႉၼႃႇ၊ ပေႃးမၼ်းၼူၵ်ႇမႃး ႁဝ်းလူဝ်ႇၼႃသႂ်ႇၼၼ်ႉၼႃႇ၊ ၵမ်းလိုၼ်းသုတ်းမႃးၵေႃႈ ႁၢႆၼင်ႇၵဝ်ႇ တူဝ်ၼၼ်ႉၼႃႇ။ မၼ်းမီးဝိထီးၵႄႈယူႇႁႃႈမဵဝ်း၊ ၼႆႉၵေႃႈ ၸၢမ်းဢဝ်ၵႄႈတူၺ်း။ ဝိထီးတႃႇတေဝူၼ်ႉဝၢင်းၼေႃႈ။ ဝိထီးဢၼ်ၵႄႈလၵ်းလိင်းၼႆႉ ဢၼ်ၼၼ်ႉတႄႉ ဢမ်ႇသွၼ်။ ပေႃးမႃး မၼ်းၸဵပ်းမႃး ႁဝ်းဢဝ်ယုၵ်ႉပၼ်ၼႆႉ ဢၼ်ၼၼ်ႉဢမ်ႇၸႂ်ႈ၊ ဢၼ်ၼၼ်ႉမၼ်းပဵၼ်လၢႆးပၢႆႈ။ ပေႃးမၼ်းၸဵပ်းမႃး ယုၵ်ႉပၼ်ၼႆႉ၊ ၸဵပ်းမႃးတၢင်းလင် ယုၵ်ႉပၼ်တၢင်းလင်ၼႆႉ၊ ၸဵပ်းမႃးၶႃ ဢဝ်မိုဝ်းယုၵ်ႉပၼ်ၶႃ ဢၼ်ၼၼ်ႉဢမ်ႇၸႂ်ႈ၊ ဢၼ်ၼၼ်ႉလၢႆးပၢႆႈၼၼ်ႉၽိတ်းဢၼ်ၼၼ်ႉ။ မၼ်းပဵၼ်တၢင်းႁၼ်ၽိတ်းဢၼ်ၼၼ်ႉ။ လၢႆးပၢႆႈၼႆႉ မၼ်းတေလႆႈဝူၼ်ႉၼႆလႄႈ ဝၢင်း တေဢမ်ႇလႆႈပၢႆႈ။ ဢၼ်ၼၼ်ႉ မၼ်းၸင်ႇတေသၢင်ႇထုၵ်ႇဢႃႈ ပေႃးၺႃးၼႂ်းသၺ်ႇၺႃႇတူဝ်ၼႆႉၼႆႉ။ ၵွပ်ႈၼၼ်လႄႈ သၺ်ႇၺႃႇတူဝ်ၼႆႉၼႆႉ သၺ်ႇၺႃႇၼၶၼ်ႇထႃႇ ဢၼတ်ႉတႃႇ။ ၵူၺ်းၵႃႈ ပေႃးသၺ်ႇၺႃႇတူဝ်ၼႆႉၼႆႉ မိူၼ်ၼင်ႇမၼ်းမီးတၢင်ႇၸိူဝ်ႉတၢင်ႇလွင်ႈမႃးၵႅမ်ၼႆႉ ပေႃးမႃးၺႃးတူဝ်ၼႆႉ မိူၼ်ၼင်ႇၸဵပ်းၵေႃႈၸဵပ်းယူႇတိၵ်းတိၵ်း တႅင်းၵေႃႈတႅင်းယူႇတိၵ်းတိၵ်း မိူၼ်ၼင်ႇဢၼ်သႅပ်ႇဢၼ်မႆႈၵေႃႈ ႁၢႆၵႂႃႇတၢင်းလႂ်ၵေႃႈ ဢမ်ႇႁူႉဢမ်ႇႁၼ်။ မီးၵႃႈဢၼ်ၸဵပ်း မိူၼ်မီးၼင်ႇဢၼ်ၶဵမ်တႅင်းဢဝ် တႅင်းဢဝ် တိုၼ်းသႅပ်ႇ တိုၼ်းတႅင်း တိုၼ်းသႅပ်ႇ တိုၼ်းတႅင်း မီးသွင်ဢၼ်ၼႆႉၼႆႉ။ ၵူၺ်းၵႃႈ လွင်ႈတၢင်းသႅပ်ႇလႄႈတႅင်းၼႆႉ မၼ်းပေႃးပဵၼ်ဢၼိၸ်ႉၸ မၼ်းမၼ်ႈၵိုမ်းဢေႃႈ။ ႁဝ်းၶႂ်ႈဝူၼ်ႉၸိူင်ႉၼႆၵေႃႈလႆႈ၊ ဢေႃႈ မၼ်းမၼ်ႈၵိုမ်းလူးၼႆ၊ ဢၼ်မၼ်းၸဵပ်းမိူဝ်ႈလဵဝ် မၼ်းၵိုမ်းလူးၼႆ၊ ဢၼ်မၼ်းၶၢၼ်ဢူၵ်းၶၢၼ်ၸႂ် လိူဝ်ဢူၵ်းလိူဝ်ၸႂ်ၼႃႇ ပဵၼ်တုၵ်ႉၶလူးၼႆ၊ မၼ်းဝႃႈလႆႈလူးၼႆ ပဵၼ်ဢၼတ်ႉတၼႆ ဢဝ်လၢႆးၼႆႉၵႄႈၵေႃႈလႆႈ၊ ဢဝ်လၢႆးၼႆႉၵႄႈၵေႃႈလႆႈ။ ၵူၺ်းၵႃႈ ပေႃးမၼ်းပဵၼ်မႃးၼႆ မၼ်းတၼ်းဝူၼ်ႉသီႇဝူၼ်ႉႁႃႈသင်ဢႃႈ၊ တွၼ်ႈၼင်ႇဢၼတ်ႉတ ပေႃးဢမ်ႇတၼ်းဝူၼ်ႉၼႆ ဢၼတ်ႉတၼႆႉ သဵင်ႁႆႈၼႆႉ သဵင်ႁႆႈၶႂ်ႈၵႂႃႇဢွၼ်တၢင်းဢၼတ်ႉတဢေႃႈ။ သဵင်ႁွင်ႉသဵင်ႁႆႈၼၼ်ႉ သဵင်လိူဝ်ဢူၵ်းလိူဝ်ၸႂ် သဵင်ၶၢင်းၼၼ်ႉ မၼ်းပေႃးၶႂ်ႈၵႂႃႇဢွၼ်တၢင်းဢၼတ်ႉတယဝ်ႉ။ မၼ်းတၼ်းဝူၼ်ႉ တၼ်းၶုၵ်းၸႂ်လႆႈဢၼတ်ႉတသင်ယဝ်ႉဢႃႈ။ မၼ်းၸဵပ်းၼႃႇ လိူဝ်ၸႂ်ၼႃႇ ဢတ်ႉတမၼ်းတဵမ်ပိၵ်ႉၵႂႃႇသဵင်ႈယဝ်ႉလူး၊ မၼ်းတၼ်းဝူၼ်ႉဢၼတ်ႉတယဝ်ႉ။ မၼ်းပဵၼ်ၸိူင်ႉၼၼ်။ ယွၼ်ႉပိူဝ်ႈ သၺ်ႇၺႃႇၼၶၼ်ႇထႃႇတူဝ်ၼႆႉၼႆလႄႈ လႃႈပဵၼ်ၸဝ်ႈႁေႃးဝႃႈ သၺ်ႇၺႃႇၼၶၼ်ႇထႃႇ ဢၼတ်ႉတႃႇ။ သၺ်ႇၺႃႇတီႈဢၼ်မၼ်းတွင်းယူႇမိူဝ်ႈလဵဝ်ၼႆႉၼႆၵေႃႈ ဢုပ်ႉပိူင်ႇၽွင်းငမ်းၼိူဝ်မၼ်းလႆႈ၊ ယႃႇပေၵႂႃႇဢဝ်ၸႂ်ၸပ်းၸႂ်ၵပ်းၸႂ်ပႃးမၼ်းပူၼ်ႉ၊ ယႃႇပေၵႂႃႇၶီၸႂ်မွင်ၸႂ်မၼ်းပူၼ်ႉ။ တူၺ်းၵႂႃႇတိၵ်းတိၵ်းၵေႃႈ ပိူဝ်ႈၼၼ်ၵေႃႈ မၼ်းဝႃႈလႆႈ ဢုပ်ႉပိူင်ႇလႆႈ မၼ်းပဵၼ်ဢၼတ်ႉတ။ ၵူႈၸိူဝ်ႉၵူႈလွင်ႈ မၼ်းၵိူတ်ႇၶိုၼ်ႈတင်ႈယူႇ ယဝ်ႉၵေႃႈ လူႉၵႂႃႇၵူၺ်း ပဵၼ်သၽႃႇဝဢၼတ်ႉတၵူၺ်းၼႆ။ ပေႃးမႃးႁွတ်ႈထိုင်တီႈသၺ်ႇၺႃႇတူဝ်ၼႆႉယဝ်ႉၼႆၵေႃႈ ၸဝ်ႈမႁႃႇၼၢမ်ႇၼၼ်ႉၵေႃႈ တတ်းၵမ်းလဵဝ်ၵၼ်ၼႃႇ မိူၼ်ႁဝ်းဝႃႈမႃး ၶမ်ႈၶိုၼ်းပူၼ်ႉမႃးၼၼ်ႉၼႃႇ။ ၵွပ်ႈပိူဝ်ႈသၺ်ႇၺႃႇတူဝ်ၼႆႉၼႆႉ မၼ်းမိူၼ်ၼင်ႇႁဝ်းဝႃႈမႃး ပေႃးၽႂ်ပဵၼ်သၺ်ႇၺႃႇတူဝ်ၼၼ်ႉၼႃႇ ဢၼ်ၼၼ်ႉၼႃႇ ပဵၼ်သၺ်ႇၺႃႇၼႂ်းပရမတ်ႉဢၼ်ၼၼ်ႉ ပဵၼ်သၺ်ႇၺႃႇၼႂ်းဝိပသ်သၼႃႇဢၼ်ၼၼ်ႉ။ ပေႃးသၺ်ႇၺႃႇၵႂႃႇတွင်းတၢင်ႇၸိူဝ်ႉတၢင်ႇလွင်ႈၼႆႉ မၼ်းပႆႇဝႃႈပဵၼ်သၺ်ႇၺႃႇၼႂ်းဝိပသ်သၼႃႇတိူဝ်ႉ မၼ်းတိုၵ်ႉပဵၼ်ဢႃႇယုင်ႇ ပဵၼ်ဢၼ်ယႃႉဢၼ်ၵဝ်းဝႆႉၼင်ႇၵဝ်ႇ၊ ပဵၼ်သင်ႇၶႃႇရႁဵတ်းၵၢၼ်ဝႆႉၼင်ႇၵဝ်ႇ၊ ပဵၼ်ၸႂ်ၵိလေႇသႃႇႁဵတ်းၵၢၼ်ဝႆႉၼင်ႇၵဝ်ႇ။ ပေႃးဝႃႈ ပေႃးမႃးၺႃးသၺ်ႇၺႃႇတူဝ်ၼႆႉတႄႉ ၸႂ်ၼႆႉၶႂ်ႈပိဝ်ၵႂႃႇမိူင်းၽႃႉမိူင်းၽီၵေႃႈ ဢမ်ႇမိူဝ်းလႆႈ၊ ပိဝ်ၵႂႃႇဝၢၼ်ႈၼႆႉဝၢၼ်ႈၼႃႈၵေႃႈ ဢမ်ႇမိူဝ်းလႆႈ။ မၼ်းတိုၼ်းဢမ်ႇမီးလုၵ်ႈ ဢမ်ႇမီးလၢၼ် ဢမ်ႇမီးၽူဝ် ဢမ်ႇမီးမေး ဢမ်ႇမီးဝၢၼ်ႈမီးမိူင်းသင်ဢႃႈ၊ မၼ်းမႃးတီႈၼႆႈသဵင်ႈသဵင်ႈဢႃႈ။ မၼ်းဢမ်ႇတၼ်းၵႂႃႇဝူၼ်ႉလွင်ႈဝၢၼ်ႈလွင်ႈမိူင်း၊ ဢမ်ႇတၼ်းၵႂႃႇဝူၼ်ႉလွင်ႈႁဵတ်းလွင်ႈႁႃဢႃႈ၊ မၼ်းဢမ်ႇတၼ်းၵႂႃႇဝူၼ်ႉလွင်ႈပီႈလွင်ႈၼွင်ႉသင်ဢႃႈ၊ မၼ်းတိုတ်ႉၸၼ်မႃးတီႈၼႆႈသဵင်ႈသဵင်ႈဢႃႈ။ မၼ်းႁႅင်းတိုတ်ႉမၼ်းၼႆႉဝႆးၼႃႇ၊ မၼ်းမိူၼ်ၼင်ႇလဵၵ်းလႄႈသၼႅၵ်ႉၼၼ်ႉၼႃႇ၊ လဵၵ်းလႄႈမႄႈလဵၵ်းၼၼ်ႉၼႃႇ၊ ပေႃးမၼ်းၸမ်ၵၼ်ၵေႃႈ တိတ်းၵၼ်ၽၢပ်ႇၼႆၵမ်းလဵဝ်၊ မၼ်းဝႆးထၢင်ႇၼၼ်။ ပေႃးဢမ်ႇႁူႉလၢႆးၵႄႈမၼ်းၼႆ ပေႃးၶႂ်ႈၵၢၼ်ႉၼႃႇ။ ၼင်ႇတြႃးမႃးၶၢဝ်းယၢမ်းႁိုင်ၼႆႉ ၵူၼ်းၵမ်ႈၼမ်ၼႆႉ မၼ်းၵႆႉၵႂႃႇၵၢၼ်ႉတီႈၼၼ်ႈၼႃႇ၊ ၵူၼ်းႁဵတ်းၵၢၼ်တြႃးႁိုင် မၼ်းၵႆႉၵႂႃႇၵူဝ်ၼၼ်ႉ ၵႆႉၵႂႃႇၵၢၼ်ႉၼၼ်ႉၼႃႇ။ ပေႃးမၼ်းၼင်ႈမိူဝ်ႈလႂ် ၶီၸႂ်ဝႆႉဢွၼ်တၢင်းဢႃႈ၊ ပေႃးၼင်ႈပုပ်ႉၼႆ မၢင်ပွၵ်ႈလႅၼ်ႈၵႂႃႇတီႈၼၼ်ႈၵမ်းလဵဝ်ၼႆ။ ပေႃးယၢမ်ႈႁဵတ်းမႃးသေႇသေႇၼႆ တေပဵၼ်ၸိူင်ႉၼၼ်။ သဵင်ႁွင်ႉသဵင်ႁႆႈ ပေႃးတိမ်ႇၵႂႃႇတိမ်ႇမႃး ပေႃးမိူၼ်ၼင်ႇပိူၼ်ႈတိမ်ႇၶူဝ်းၼၼ်ႉၼႃႇ၊ မိူၼ်ၼင်ႇပိူၼ်ႈသၵ်ႉၽႃႈသၵ်ႉၶူဝ်း တီႈႁဝ်းတိမ်ႇၽႃႈၼၼ်ႉၼႃႇ၊ မိူၼ်ၼၼ်ၼႃႇ။ ပေႃးမၼ်းၸဵပ်းမႃးၼႆႉ တၢၼ်ႇၼၼ်ႉၼႃႇ။ ပေႃးမၼ်းၽၢၼ်ႇပူၼ်ႉၼႆႉလႆႈယဝ်ႉၼႆတႄႉၵေႃႈ ၶႅမ်ႉၼႃႇ။ မၼ်းၵေႃႈပူၼ်ႉၵႂႃႇပဵၼ်သင်ႇၶႃႇရၵမ်းလဵဝ် ပေႃးၽၢၼ်ႇပူၼ်ႉတူဝ်ၼႆႉၵႂႃႇ။ ၵွပ်ႈပိူဝ်ႈၼၼ်ၼႆ မႃးႁွတ်ႈၸွတ်ႇထိုင်တီႈ သၺ်ႇၺႃႇၼၶၼ်ႇထႃႇတူဝ်ၼႆႉယဝ်ႉၼႆၵေႃႈ ၸဝ်ႈမႃႇၼမ်ႇၼၼ်ႉၼႆႉ တူၵ်းပဵၼ်ရႁၢၼ်းတၢင်ႇၵႂႃႇ ၶိုၼ်ႈၵမ်းလဵဝ် သၢမ်မၵ်ႉသၢမ်ၽူဝ်ႇ။ သၵတႃႇၵႃႇမိမၵ်ႉ သၵတႃႇၵႃႇမိၽူဝ်ႇ၊ ဢၼႃႇၵႃႇမိမၵ်ႉ ဢၼႃႇၵႃႇမိၽူဝ်ႇ၊ ဢရထမၵ်ႉ ဢရထၽူဝ်ႇ၊ ၶိုၼ်ႈမၵ်ႉယဝ်ႉၵေႃႈၽူဝ်ႇ မၵ်ႉယဝ်ႉၵေႃႈၽူဝ်ႇၼၼ်ႉၼႃႇ။ ၵမ်းလဵဝ်ဢႃႈ ၸူဝ်ႈလဵပ်ႈမိုဝ်းဢွၼ်ႇၵမ်းလဵဝ်ၵေႃႈ တူၵ်းပဵၼ်ရႁၢၼ်းတၢင်ႇၵႂႃႇ။ ပေႃးတူၵ်းပဵၼ်ရႁၢၼ်းတၢင်ႇၵႂႃႇယဝ်ႉၼႆၵေႃႈ ၸဝ်ႈမႁႃႇၼမ်ႇ ဢၼ်ၵေႃႉပဵၼ်ၵေႃႉလိုၼ်းသုတ်းၼၼ်ႉ ၼႂ်းပၼ်ႇၸဝၵ်ႉၵီႇႁႃႈၸဝ်ႈၼၼ်ႉ တူၵ်းပဵၼ်သေႃးတႃႇပၢၼ်ႇၵႂႃႇတီႈၼၼ်ႈၵမ်းလဵဝ်။ ပေႃးဝၼ်းသၽေႃးတီႈသၺ်ႇၺႃႇတူဝ်ၼႆႉၼႆၵေႃႈ တူၵ်းပဵၼ်သေႃးတႃႇပၢၼ်ႇၵႂႃႇတီႈၼၼ်ႈ။ ဝၢႆးသေၼၼ်ႉၼႆ ၽြႃးပဵၼ်ၸဝ်ႈႁဝ်းၵေႃႈ ၸင်ႇတေႁေႃး ႁုပ်ႈႁူဝ်တင်းမူတ်းတင်းသဵင်ႈ ၼႂ်းရူႇပၶၼ်ႇထႃႇတူဝ်ၼႆႉၵေႃႈ မၼ်းၸဵပ်းၵႅၼ်ႇတူင်ႉတွတ်ႇၼိသၼ်ႇၼႆႉၵေႃႈ ဢမ်ႇၸႂ်ႈတူဝ်ၵဝ် ဢၼတ်ႉတ ႁွင်ႉဝႃႈ ရူႇပၶၼ်ႇထႃႇ ဢၼတ်ႉတ။ ၸႂ်တီႈဢၼ်ႁူႉၸဵပ်းၵႅၼ်ႇတူင်ႉတွတ်ႇၼိသၼ်ႇၼႆႉၵေႃႈ ၸႂ်ၼႆႉၵေႃႈ ဢမ်ႇၸႂ်ႈၵဝ်ၼႆႉ ဝိၺ်ႇၺႃႇၼၶၼ်ႇထႃႇ ဢၼတ်ႉတ။ ၸဵပ်းတီႈမၼ်းပဵၼ်ယူႇ တင်းပိုင်ႈတင်းမူတ်းတင်းသဵင်ႈ ဝိၼ်ႇသၢႆႉဝိၼ်ႇၶႂႃ ဝိၼ်ႇတၢင်းတွၵ်ႇဢွၵ်ႇ ပွၵ်ႈတၢင်းၸူၵ်းၼႆႉၵေႃႈ ၸဵပ်းၼႆႉၵေႃႈ ဢမ်ႇၸႂ်ႈၵဝ် ပဵၼ်ဢၼတ်ႉတ ႁွင်ႉဝႃႈ ဝေႇတၼႃႇၼၶၼ်ႇထႃႇ ဢၼတ်ႉတ။ သၺ်ႇၺႃႇတီႈဢၼ်မၼ်းၵႂႃႇတွင်းၸဵပ်းယူႇတီႈၵဝ်ႇတီႈလဵဝ်ၼၼ်ႉၼႆၵေႃႈ သၺ်ႇၺႃႇတူဝ်ၼၼ်ႉၼႆၵေႃႈ ဢမ်ႇၸႂ်ႈၵဝ်ၼႆႉ ပဵၼ်ဢၼတ်ႉတ။ သၺ်ႇၺႃႇဢၼ်ၸႂ်ၵႂႃႇတွင်းယူႇၼၼ်ႉၼႆၵေႃႈ ဢမ်ႇၸႂ်ႈၵဝ် ဢၼတ်ႉတ။ သင်ႇၶႃႇရတီႈဢၼ်မၼ်းမီးလွင်ႈတၢင်းသိုပ်ႇပဵၼ်သိုပ်ႇလူႉ လႅၵ်ႈလၢႆႈၶၢႆႉယူႇၼၼ်ႉၼႆၵေႃႈ သၺ်ႇၺႃႇတူဝ်ၼႆႉၵေႃႈ ဢမ်ႇၸႂ်ႈၵဝ် ဢၼတ်ႉတ။ ၸင်ႇဝႃႈ ၶၼ်ႇထႃႇႁႃႈပိူင်ၼႆႉ ပဵၼ်ဢၼတ်ႉတ။ သပ်ႉပေႇ သင်ႇၶႃႇရႃႇ ဢၼိၸ်ႉၸႃႇ၊ သပ်ႉပေႇ သင်ႇၶႃႇရႃႇ တုၵ်ႉၶႃႇ၊ သပ်ႉပေႇ သင်ႇၶႃႇရႃႇ ဢၼတ်ႉတႃႇ။ သင်ႇၶႃႇရၼႆႉ တီႈတႄႉမၼ်းဢမ်ႇမၼ်ႈၵိုမ်း၊ ယွၼ်ႉဝႃႈမၼ်းဢမ်ႇမၼ်ႈၵိုမ်းလႄႈ မၼ်းၸင်ႇလႆႈပဵၼ်တုၵ်ႉၶ။ ယွၼ်ႉဝႃႈပဵၼ်တုၵ်ႉၶလႄႈ မၼ်းၸင်ႇလႆႈပဵၼ်ဢၼတ်ႉတႃႇၼႆဝႃႈ။ ဢၼ်ၼႆႉဝႃႈလူၺ်ႈလွင်ႈၽွၼ်းဢၵျူဝ်းမၼ်းၵေႃႈဝႃႈ မိူဝ်ႈႁဵတ်းႁဵတ်ႇႁၢင်ႈဢဝ်ဢၵျွင်းမၼ်းတႄႉၼႆၵေႃႈ လူဝ်ႇပဵၼ်ဢၼတ်ႉတႃႇၼႆတိၵ်း။ ၵူၺ်းၵႃႈ ပေႃးၽွၼ်းဢၵျူဝ်းမၼ်းၽုတ်းပေႃႇမႃးယဝ်ႉၼႆလႄႈ တီႈတႄႉၼႆႉ ၶၼ်ႇထႃႇႁႃႈပိူင်ၼႆႉ ပဵၼ်ဢၼိၸ်ႉၸ။ ပေႃးႁူႉလွင်ႈတၢင်းဢၼိၸ်ႉၸယဝ်ႉၼႆၸိုင် ပေႃးဢၼိၸ်ႉၸသုတ်းယဝ်ႉၵေႃႈ ၶဝ်ႈၵႂႃႇတီႈပဵၼ်ၼိၸ်ႉၸ။ ပေႃးႁူႉလွင်ႈတၢင်းတုၵ်ႉၶၶၢၼ်ၸႂ်ယဝ်ႉၼႆၸိုင် တုၵ်ႉၶသုတ်းယဝ်ႉၼႆၵေႃႈ ႁွတ်ႈၵႂႃႇတီႈပဵၼ်တီႈသၼ်ႇတိသုၶ။ ပေႃးတီႈဢၼတ်ႉတသုတ်းသဵင်ႈၵဵင်ႈၵႂႃႇယဝ်ႉၼႆၵေႃႈ ႁွတ်ႈၵႂႃႇထိုင်တီႈပဵၼ်ဢမတ။ ဢၼ်ၼႆႉဝႃႈလူၺ်ႈလွင်ႈၽွၼ်းဢၵျူဝ်း တီႈဢၼ်ႁဵတ်းမႃးယဝ်ႉၼႆလႄႈ မၼ်းၸင်ႇတေလႆႈႁပ်ႉပူၺ်ႈ ၽွၼ်းဢၵျူဝ်း တီႈလွင်ႈတၢင်းၼိၸ်ႉၸ သၼ်ႇတိသုၶ ဢမတထၢတ်ႈၼၼ်ႉ မၼ်းပဵၼ်ၽွၼ်းဢၵျူဝ်းၶွင်သုၶ ႁွင်ႉဝႃႈ ၼိရေႃးထသဵတ်ႈၸႃႇ ပဵၼ်ၼိပ်ႉပၢၼ်ႇ မၼ်ႈၵိုမ်း သၼ်ႇတိသုၶ ဢမတထၢတ်ႈ ၼႆႉႁွင်ႉဝႃႈပဵၼ်ၼိပ်ႉပၢၼ်ႇ။ ဝႃႈလူၺ်ႈလွင်ႈတၢင်းၸိူင်ႉၼႆၵေႃႈ တေႃႇထိုင် တြႃးဢၼတ်ႉတလၵ်ႉၶၼသုတ်ႈၵႂႃႇ သုတ်းၵႂႃႇယဝ်ႉၼႆၵေႃႈ ၸဝ်ႈရႁၢၼ်းတႃႇၶဝ်ၵေႃႈ ၽုတ်းပေႃႇမႃးယူႇ သီႇပႃးသီႇသူႇ ၸဝ်ႈၵေႃးရၺ်ႇၺ ၸဝ်ႈဝပ်ႉပ ၸဝ်ႈၽတ်ႉတိယ ၸဝ်ႈမႁႃႇၼမ်ႇ ယဝ်ႉၵေႃႈ ၵိုတ်းၸဝ်ႈဢသၸိ တိုၵ်ႉပဵၼ်သေႃးတႃႇပၢၼ်ႇယူႇ။ ပေႃးထိုင်ဝၼ်းမိူဝ်ႈၶမ်ႈၶိုၼ်း လိူၼ် 8 လွင်ႈ 5 ၶမ်ႈမႃးၵွၼ်ႇ ၸဝ်ႈမႁႃႇၼမ်ႇၼၼ်ႉၼႆႉ ၸင်ႇလႆႈတူၵ်းပဵၼ်ရႁၢၼ်းတႃႇၵႂႃႇ။ ယွၼ်ႉပိူဝ်ႈၼၼ်ၼႆႉ ပေႃးထိုင်ၶမ်ႈၶိုၼ်းဝၼ်းမိူဝ်ႈၽုၵ်ႈမႃးၼႆႉၵေႃႈ ႁဝ်းၵေႃႈတေလႆႈႁေႃး လူပ်း ၵၢင်ၶိုၼ်းဝၼ်းမိူဝ်ႈၽုၵ်ႈ ၵပ်းၵၢႆႇလူၺ်ႈလွင်ႈ ၸဝ်ႈမႁႃႇၼမ်ႇ ၸဝ်ႈဢသၸိၼၼ်ႉ တူၵ်းပဵၼ်ရႁၢၼ်းတႃႇၵႂႃႇၸိူင်ႉႁိုဝ်ၼႆႉ ၵပ်းၵၢႆႇလူၺ်ႈၶၼ်ႇထႃႇဢၼ်လႂ်ၼႆႉၵေႃႈ ႁဝ်းၵေႃႈသမ်ႉၶိုၼ်းတေသိုပ်ႇႁေႃးၵႂႃႇ ဝၼ်းမိူဝ်ႈၽုၵ်ႈ ၵၢင်ၶိုၼ်းမိူဝ်ႈၽုၵ်ႈၼေႃႈ။ ယွၼ်ႉပိူဝ်ႈၼၼ် ၼႂ်းၶမ်ႈၶိုၼ်းဝၼ်းမိူဝ်ႈၼႆႉၼႆႉၵေႃႈ ဢၼ်ၼႆႉၵေႃႈ ႁႂ်ႈႁဝ်းပွင်ႇၸႅင်ႈလႅင်းၸႂ် တီႈႁဝ်းဝႃႈမႃး ၵူႈဝၼ်းၵူႈၶိုၼ်းၼႆႉၼႆႉၵေႃႈ ၵွပ်ႈပိူဝ်ႈမၼ်းယူႇၼႂ်းတူဝ်ၼႂ်းၸႂ်ႁဝ်းၼႆႉၶိုၼ်းတူၺ်း ဢမ်ႇမီးတီႈလႂ်ၼင်ႇၵဝ်ႇ။ ၶၼ်ႇထႃႇႁႃႈပိူင်ၼႆႉ မၼ်းမိူၼ်ႁိုဝ်ၼႆ မိူၼ်ႁဝ်းမီးလုၵ်ႈႁႃႈၵေႃႉ ၶၼ်ႇထႃႇႁႃႈပိူင်ၼႆႉ ပိူင်တႅၵ်ႈမၼ်းၵေႃႈ မၼ်းမိူၼ်မီးလုၵ်ႈႁႃႈၵေႃႉ မီးႁိူၼ်းယူႇႁႃႈလင်ဢႃႈ။ ႁဝ်းမီးလုၵ်ႈၸၢႆးႁႃႈၵေႃႉ မီးလုၵ်ႈပႂ်ႉယူႇႁႃႈၵေႃႉလႄႈ ႁဝ်းဝႃႈ ဢထိပ်ႉပႄႇမၼ်း ဢဝ်ၼႂ်းတႅၵ်ႈၼိူင်းၵွၼ်ႇ။ ၵမ်းၼႆႉ ပေႃးႁဝ်းမီးလုၵ်ႈပႂ်ႉႁႃႈၵေႃႉၼႆႉ ႁဝ်းမီးလုၵ်ႈၸၢႆးႁႃႈၵေႃႉ ၵမ်းၼႆႉ ပေႃးႁဝ်းၵႂႃႇ ႁဝ်းလုၵ်ႉတီႈႁိူၼ်းႁဝ်း ႁဝ်းဢမ်ႇမီးသင်ဢႃႈ ၵမ်းၼႆႉ ၶၢႆပၼ်ၶဝ်မူတ်းမူတ်းယဝ်ႉဢႃႈ။ ဢုတ်ႉၸႃႇၶူဝ်းၶွင် ရတၼႃႇၵေႃႈ ဢၢပ်ႈပၼ်ၶဝ်သဵင်ႈသဵင်ႈ ဢမ်ႇလိူဝ်သင်ဢႃႈ။ တေႃႇတေယူႇၵႂႃႇၸိူင်ႉၼၼ်ၵူၺ်း ဢမ်ႇမီးဢႃႈ။ ဢလၢင်းတႃႇတေတႄႇ တႃႇတေသၢင်ႈ တႃႇတေႁႃလဵင်ႉတွင်ႉၵေႃႈ ၶႂ်ႈယၢပ်ႇဢဝ်ဢႃႈ။ ၵွပ်ႈၼၼ်ၼႆႉ လႆႈၸိူဝ်းတေၵႂႃႇပိုင်ႈဢိင်လိူဝ်သေ လုၵ်ႈၸၢႆးၵေႃႉထူၼ်ႈၼိုင်ႈ ႁွင်ႉဝႃႈ လုၵ်ႈၸၢႆး ႁွင်ႉဝႃႈ ရူႇပၶၼ်ႇထႃႇတူဝ်ၼၼ်ႉ။ ပေႃးၵႂႃႇပိုင်ႈဢိင် ႁိုင်ၵႂႃႇႁိုင်မႃး ၼမ်ၵႂႃႇၼမ်မႃးတႄႉ ဢမ်ႇပေႃးၶႅမ်ႉဢႃႈ ၵမ်းၼႆႉ လုၵ်ႈၸၢႆးတႄႉ ဢတိၼ်ႇဝႃႈသင်ၼင်ႇၵဝ်ႇ။ ၵမ်းၼႆႉ လုၵ်ႈပႂ်ႉၼႆႉ ဢမ်ႇပေႃးၶႂ်ႈသၢင်ႇထုၵ်ႇ ႁဵတ်းသင်လႃႇၼႆ ၵူၼ်းထဝ်ႈၼႆႉ ႁဵတ်းသင်လႃႇၼႆ ၶဝ်မီးလုၵ်ႈၵေႃႉလဵဝ်ၵူၺ်းႁႃႉ မႃး ႁဵတ်းသင်လႄႈ မႃးယူႇၵႃႈႁိူၼ်းႁဝ်းၵူၺ်း ပေႃးဢမ်ႇၵႂႃႇႁိူၼ်းၼွင်ႉၼႆႉၵေႃႈ ၼႆ လႆႈၼႆႉ လႆႈၽဵင်ႇၵၼ်ဝႃႈ ၶဝ်ၵေႃႈ မၼ်းၵေႃႈထုၵ်ႇတီႈမိူဝ်းတၢင်ႇႁိူၼ်းယူႇၵႂႃႇ ထုၵ်ႇတီႈၵႂႃႇၸႂ်ႉတၢင်ႇႁိူၼ်းယူႇၵႂႃႇ ႁဵတ်းသင်လႄႈ ၵႆႉမႃးယူႇႁိူၼ်းၼႆႉတိၵ်းတိၵ်းလႃႇ ၼႆ ၵေႃႈၼႆ သေႃႇၽူဝ်မၼ်းၼႃႇ ၵေႃႈၼႆ သူၼ်းၽူဝ်မၼ်းၼႃႇ မႄႈလဵင်ႉၼႃႇ လုၵ်ႈ မႄႈၸဝ်ႈႁိူၼ်းၼၼ်ႉ မႄႈလေႃးၽၼၼ်ႉ သေႃႇၽူဝ်မၼ်းၼႃႇ ၽူဝ်သမ်ႉပဵၼ်ဢတ်ႉတမႃႇၼၼေႃႈ ၵမ်းၼႆႉ ပွင်ႉႁင်းမၼ်းၼႃႇ ၵမ်းၼႆႉ ဢမ်ႇထုၵ်ႇတီႈႁဵတ်းၵေႃႈႁဵတ်းဢႃႈ ဢမ်ႇထုၵ်ႇတီႈႁဵတ်းၶိတ်ႈၵေႃႈႁဵတ်းၶိတ်ႈမႃး ပေႃးတူမ်ႈၽၵ်းမႃးၼႆ ထုၵ်ႇတီႈသႂ်ႇ ၵိူဝ်ၸၢင်ၵေႃႈသႂ်ႇမႃး ၵမ်းၼႆႉ ပေႃးမႃးၸိမ်းတူၺ်း ဢလူဝ်း ၵိူဝ်ၼႆႉ ပေႉၸၢင်လႃႇၼႆ ပေႃးဢမ်ႇမီးၵိူဝ်ႁဵတ်းၼႆၼႃႇ ၵူၼ်းထဝ်ႈတေပွင်ႉဢႃႈၼႃႇၼေႃႈ။ ၵမ်းၼႆႉ ႁဵတ်းၵႂႃႇမႃး ပေႃးႁုင်ထၢင်ႇပွင် သႂ်ႇၵိူဝ်ၼမ်ၼမ် ၵမ်းၼႆႉ ဢလူဝ်း ၵိူဝ်ၸဵမ်ဝႃႈၸဵမ်ၼႆ။ ၵမ်းၼႆႉ ပေႃးပဵၼ်ၼၼ်မႃးၼႆႉ ႁဵတ်းသင်ၵေႃႈဢမ်ႇႁူႉၼႆ။ ပေႃးဝႃႈသႂ်ႇၵိူဝ်ၵေႃႈ သမ်ႉဝႃႈၵိူဝ်ၸဵမ်ဢႃႈ၊ သႂ်ႇဢိတ်းၵေႃႈ သမ်ႉဝႃႈၸၢင်ဝႃႈ။ ပေႃးသူမႄႈသူၼႆႉ ၶႂ်ႈဢမ်ႇၸိူဝ်ႉႁဝ်းယဝ်ႉၼႆၼႃႇ ၵႂႃႇႁိူၼ်းၼွင်ႉလႆႈၼႆ။ ၵူၼ်းထဝ်ႈၼႆႉ ႁူႉလူးၵေႃႈၼႆႉ ၶဝ်ဢမ်ႇၸိူဝ်ႉႁဝ်းလူးၼႆၼႆ မိူဝ်းႁဝ်းမိူဝ်းႁိူၼ်း လုၵ်ႈၸၢႆးႁဝ်းထူၼ်ႈသွင်ၼႆႉ။ မိူၼ်ၼၼ်ၼင်ႇၵဝ်ႇၼေႃႈ ၼႂ်းတူဝ်ၼႆႉၵေႃႈ ပေႃးႁဝ်းတူၺ်းၵႂႃႇတူၺ်းမႃး ပေႃးႁဝ်းၽၢၼ်ႇတူဝ်ယဝ်ႉၼႆၵေႃႈ ပေႃးႁဝ်းႁတ်းၸုၼ်ႉတူဝ်လႄႈၼေႃႈ သမ်ႉတေလႆႈၸုၼ်ႉၸႂ်ၼၼ်ႉၼႃႇ။ ဢထိပ်ႉပႄႇမၼ်းပဵၼ်ၸိူင်ႉၼႆၵႃႈၼႆႉ ႁဝ်းဢၢပ်ႇပုမ်ႇၵၼ်မႃးၶႆႈၵၼ်ၼင်ႇၵဝ်ႇၼေႃႈ မၼ်းၵေႃႈမီးၼႂ်း သုတ်ႉတၼ်ႇၼင်ႇၵဝ်ႇ ပိူၼ်ႈသမ်ႉတေ ဢၼ်ၼႆႉႁဝ်းဝႃႈ ဢထိပ်ႉပႄႇမၼ်း ႁႂ်ႈႁဝ်းပေႃးပွင်ႇၸႅင်ႈလႅင်းၸႂ်ၼၼ်ႉၼႃႇၼေႃႈ။ ၶိုၼ်းပေႃးပဵၼ်ၵႂၢမ်းတႆးႁဝ်းၼၼ်ႉ ၵေႃႈၼႆ သွင်မႃးၼႆႉ ပေႃးၶၢႆႉၵႂႃႇထႅင်ႈႁိူၼ်းထႅင်ႈလင်ၼၼ်ႉ ႁွင်ႉဝႃႈ ႁိူၼ်းဝိၺ်ႇၺႃႇၼၶၼ်ႇထႃႇ ၼႃႇ ဝိၺ်ႇၺႃႇၼၶၼ်ႇထႃႇတူဝ်ၼၼ်ႉ ၶၢႆႉၵႂႃႇ။ ပေႃးၶၢႆႉၵႂႃႇတီႈဝိၺ်ႇၺႃႇၼၶၼ်ႇထႃႇတူဝ်ၼၼ်ႉၼႆၵေႃႈ မိူဝ်ႈမႂ်ႇမႂ်ႇတႄႉၵေႃႈ ၶႅမ်ႉမူတ်း တူၺ်းၸႂ်ၼႆႉ ၶႅမ်ႉၼႃႇ လီၼႃႇ ၸႂ်ပဵၼ်ႁိုဝ်မီးႁိုဝ်ၵေႃႈ ထၢင်ႇႁၢင်ႈလီၼႃႇ ပျေႃႇၸွမ်းၸႂ်ၼႆႉ ဝူၼ်ႉတွင်းတႂ်ႈတွင်းၼိူဝ် ဢၢပ်ႈမိူၼ်ၼင်ႇတီႈ မီးလွင်ႈတၢင်းတုၵ်ႉၶ ပေႃးၵႃႈၸႂ်ၼႆႉ မိူဝ်ႈႁဝ်းၽၢၼ်ႇပူၼ်ႉမႃး လွင်ႈတူဝ်ၼႆႉၵေႃႈ မိူၼ်ၼၼ်ၼင်ႇၵဝ်ႇ ၶႂ်ႈၵႂႃႇၵႂႃႇ ၶႂ်ႈၼွၼ်းၼွၼ်း ၶႂ်ႈၸုၵ်းၸုၵ်း ၶႂ်ႈပႆပႆ ယူႇႁိုင်ၵႂႃႇႁိုင်မႃး ပိူၼ်ႈၽွမ်ႉဢဝ်ၵမ်းၼႆႉ ပိူၼ်ႈတိုပ်ႉဢဝ်ဢႃႈ မၼ်းၸၢင်ႈႁဵတ်းၸိူင်ႉၼၼ် ၵႃႈလႆႈၵႂႃႇႁိူၼ်း လုၵ်ႈၸၢႆးထူၼ်ႈသွင် လုၵ်ႈပႂ်ႉထူၼ်ႈသွင်ဢၼ်ၼႆႉ ပေႃးယူႇၵႂႃႇယူႇမႃးတႄႉၵေႃႈ မိူဝ်ႈမႂ်ႇမႂ်ႇတႄႉၵေႃႈ ပျေႃႇၸႂ်ၼႆႉ ၵႂႃႇၵႃႈဝႃႈၵႃႈပဵၼ်ဢႃႈၼေႃႈ။ ႁဵတ်းၵႂႃႇႁဵတ်းမႃး ႁိုင်ပဵၼ်ႁိုင်မႃးၼႆႉ ၶႂ်ႈၶီႈၵႄႉမႃးၵမ်းၼႆႉ ယၢင်ႇၼႆ ၵူၼ်းထဝ်ႈၼႆႉ မီးႁိူၼ်းႁဝ်းႁိူၼ်းလဵဝ်ၵူၺ်းႁႃႉမႃးၼႆႉ တၢင်ႇႁိူၼ်းၼႆႉ ဢမ်ႇမီးႁႃႉၼႆႉ သေႃႇၽူဝ်မၼ်းၼႃႇၵမ်းၼႆႉ ၽူဝ်ၵေႃႈ ၵူႈပွၵ်ႈလႆႈလၢတ်ႈလီ ႁဵတ်းၵႂႃႇႁဵတ်းမႃး ဢမ်ႇၶႂ်ႈလၢတ်ႈလီယဝ်ႉ ၼင်ႇႁိုဝ်လႄႈ ၽူဝ်တေယုမ်ႇၼႆၵေႃႈ ႁဵတ်းမိူၼ်လၢႆးၵဝ်ႇမိူဝ်ႈၸဝ်ႉၼၼ်ႉၼႃႇ။ ၵူၼ်းထဝ်ႈဢမ်ႇလူဝ်ႇဢၢပ်ႇၼမ်ႉဢုၼ်ႇ ၼမ်ႉၼႆႉၵတ်းၼႃႇလူး ၵမ်းၼႆႉ တူဝ်မၼ်းမႆႈမႆႈဢႃႈ ၵမ်းၼႆႉ ပေႃးထွၵ်ႇသႂ်ႇ ဢႃးလူဝ်း လိူဝ်ႈပေႃးလွၵ်ႇၼင် ပေႃးလွၵ်ႇၼႃႇ ယင်းပႆႇတူဝ်မႆႈ သမ်ႉပွင်ႇ ၵမ်းၼႆႉႁမ်ႉ ၵမ်းၼႆႉႁမ်ႉ တူဝ်မၼ်း ၵမ်းၼႆႉ ဢဝ်ၵတ်းၵတ်း ပေႃးဢၢပ်ႇလူင်းၵႂႃႇ ၵတ်းပူၼ်ႉၼႃႇ ႁႃလၢႆးမၼ်းၼၼ်ႉ မႃးယႃႇႁႃလၢႆးမၼ်း ပေႃႈသူၼႆႉပဵၼ်ႁိုဝ်ၵေႃႈဢမ်ႇႁူႉ မႄႈသူၼႆႉပဵၼ်ႁိုဝ်ၵေႃႈဢမ်ႇႁူႉ ၸုမ်းလႃးၸိုဝ်ႈၵေႃႈ တိုၵ်ႉၶဝ်ဢမ်ႇၸိူၵ်ႈႁဝ်းဢၼ်ၼႆႉ ၶဝ်ဢမ်ႇၸိူၵ်ႈလုၵ်ႈပႂ်ႉဢၼ်ၼႆႉ ၼႆဝႃႈ။ ပဵၼ်ဢၼ်မႃး လႆႈၶၢႆႉၵႂႃႇတၢင်းႁိူၼ်းၼၼ်ႉၵမ်းၼႆႉ ၶၢႆႉၵႂႃႇႁိူၼ်းသၼ်ႇ ႁိူၼ်းဝေႇတၼႃႇၵမ်းၼႆႉ ႁိူၼ်းဝိၺ်ႇၺၢၼ်ႇၼႆႉ ယူႇဢမ်ႇလႆႈဢႃႈ ၶၢႆႉၵႂႃႇယူႇႁိူၼ်း ဝေႇတၼႃႇၼၶၼ်ႇထႃႇတူဝ်ၼႆႉ ႁိူၼ်းၵေႃႉထူၼ်ႈသၢမ်ဢႃႈ ၵမ်းၼႆႉ ပေႃးၵႂႃႇၵေႃႈ ၸဵပ်းဢႃႈ သႅပ်ႇဢႃႈ မႆႈဢႃႈ ၶႅၼ်းဢႃႈ တူၺ်းၵႂႃႇတူၺ်းမႃး မၢင်ၽဝ်ႇမၢင်ပွၵ်ႈတႄႉၵေႃႈ လိူဝ်ၸႂ် မၢင်ၽဝ်ႇမၢင်ပွၵ်ႈၵေႃႈ ပျေႃႇၸႂ်ယူႇၼင်ႇၵဝ်ႇ တူၺ်းဝေႇတၼႃႇၼႆႉ ဝေႇတၼႃႇတူဝ်ၼႆႉ ပေႃးမၼ်းပွင်ႇ မၼ်းပဵၼ်မႃး သုၶၼႆႉသင် ဢုပဵၵ်ႉၶႃႇၼႆႉသင် ၵေႃႈယူႇလႆႈၼင်ႇၵဝ်ႇ။ ပေႃးႁဵတ်းၵႂႃႇႁဵတ်းမႃး ယူႇၵႂႃႇယူႇမႃး မၼ်းၸဵပ်းႁႅင်း ၸဵပ်းႁႅင်း ၸဵပ်းႁႅင်းၶိုၼ်ႈမႃးယဝ်ႉၼႆႉ မိူၼ်ၵိၼ်ၶဝ်ႈဢၼ်ၵဝ်ႇဢၼ်လဵဝ်ၼၼ်ႉၼႃႇ ဢၼ်တီႈပဵၼ် ပဵၼ်ၸိူင်ႉၼၼ်ၼႃႇၼေႃႈ။ မိူဝ်ႈလႂ်ၵေႃႈ လႆႈၵိၼ်ဢၼ်ၼႆႉယူႇတိၵ်းတိၵ်းဢေႈ သူဢမ်ႇႁႃတၢင်ႇမဵဝ်းမႃးပၼ်ႁဝ်းၽွင်ႈဢႃႈ။ ၶႂ်ႈၵိၼ်မဵဝ်းၼႆႉ ၶႂ်ႈၵိၼ်မဵဝ်းၼၼ်ႉ မၼ်းၶႅင်ပူၼ်ႉၼႃႇလူး ၵဵဝ်ႇဢမ်ႇလႆႈ။ ၵူၼ်းထဝ်ႈၵေႃႈ တေၶႂ်ႈပွင်ႉၶီႈပွင်ႉၶီႈလၢႆၼိုင်ႈၵႃႈ။ လုၵ်ႈၵေႃႈ သမ်ႉမီးလုၵ်ႈလၢႆၵေႃႉလူးၼေႃႈ မၼ်းၵေႃႈ ၶဝ်ၼႆႉ ဢမ်ႇၸိူၵ်ႈႁဝ်းၼႆႉ ၶဝ်ဢမ်ႇၸိူၵ်ႈလုၵ်ႈပႂ်ႉၼႆႉ တေၶိုင်ပွင်ၵၢၼ်ၸိူင်ႉပၢႆႈၼႆႉ မၼ်းၵေႃႈ သေႃႇၽူဝ်မိူၼ်ၵဝ်ႇၵႃႈၼႆႉ ႁဵတ်းၸိုဝ်ႈၵေႃႈတိုၵ်ႉဢေႈ လဵင်ႉၸိုဝ်ႈၵေႃႈ ဢမ်ႇပႆႇဝႃႈမိူၼ်ၸႂ်ဝႃႈၼႆႉ ႁဵတ်းၸိူင်ႉၼႆၵေႃႈ ယူႇဢမ်ႇလႆႈၵႃႈၼႆႉ ႁိူၼ်းလင်ထူၼ်ႈသၢမ်ၼႆႉၵေႃႈ ၵႃႈတေလႆႈၶၢႆႉၵႂႃႇ ပိူၼ်ႈတိုဝ်းဝႃႈၼႃႇ။ လိုပ်ႈၶၢႆႉၵႂႃႇယူႇႁိူၼ်းသၼ်ႇယႃႇတူဝ်ၼႆႉ။ မိူဝ်ႈယူႇမႂ်ႇမႂ်ႇတႄႉ ဢၢပ်ႈၶႅမ်ႉၼႃႇ ပေႃးလွင်ႈတၢင်းမၢတ်ႈ လွင်ႈတၢင်းတွင်းႁဝ်းၼႆႉ ဢၼ်ႁဝ်းယၢမ်ႈၽိုၵ်း ယၢမ်ႈႁူႉ ယၢမ်ႈတွင်း ဢၼ်ႁဝ်းမီးပိၺ်ႇၺႃႇ တၢင်းႁူႉတၢင်းမေႃၼႆႉ ဝူၼ်ႉဢၼ်လႂ်ၵေႃႈ ဢၢပ်ႈမိူၼ်ၼင်ႇပဵၼ်ဢၼ်ၼၼ်ႉ။ ၵႃႈၼႆႉ ပေႃးသၼ်ႇယႃႇ တီႈႁဝ်းဝႃႈမႃးမိူဝ်ႈၸဝ်ႉၼႆႉ မၼ်းၶၢမ်ႇလႆႈ မၼ်းမႃးမိူဝ်ႈလႂ် ပေႃးၶႂ်ႈလုၵ်ႉလႅၼ်ႈၼၼ်ႉၼႃႇ ႁႂ်ႈလိူဝ်ၸႂ်ဢႃႈ။ ၵမ်းၼႆႉ ပေႃးပဵၼ်သၼ်ႇယႃႇတူဝ်ၼၼ်ႉမႃး ဝူၼ်ႉဢၼ်လႂ်ၵေႃႈ ပေႃးဢမ်ႇလႆႈဢၼ်လႂ်ဢႃႈ။ ပေႃးမၼ်းၺႃးတူဝ်ၼၼ်ႉမႃးယဝ်ႉၼႆႉ ပေႃးမိူၼ်ၵိၼ်ၶဝ်ႈၵေႃႈ ၵိၼ်ဢမ်ႇဝၢၼ်မႃး၊ ၵိၼ်ၽၵ်းၵေႃႈ ၵိၼ်ဢမ်ႇဝၢၼ်ဢႃႈ။ ဝၢၼ်ၶိုဝ်ၵေႃႈ မၼ်းဢၢပ်ႈမိူၼ်ၼင်ႇဝၢၼ်မႃး၊ ၶႂ်ႈပွင်ႉ ၶႂ်ႈလႃႉ ၶႂ်ႈထႃႉမႃး ၵမ်းၼႆႉ ႁႃတၢင်ႇမဵဝ်းမႃးၽွင်ႈလူးဢႃႈ။ မၼ်းၽဵတ်းၼႃႇလူး၊ မၼ်းၸဵမ်းၼႃႇလူး၊ မၼ်းၸၢင်ႈၼႃႇလူးၼႆ ၶႂ်ႈပွင်ႉမႃး။ ၵမ်းၼႆႉ ၵူၼ်းထဝ်ႈၵေႃႈ ၵူၼ်းႁဵတ်းၵေႃႈ ၶႂ်ႈၼႃႇမႃး။ ယူႇႁိုင်ယဝ်ႉၼႆ ထၢင်ႇဝႃႈတေၵႂႃႇမိူဝ်ႈလႂ် ႁဝ်းဢမ်ႇၵႂႃႇၼႃႇ။ သမ်ႉထၢင်ႇယူႇတိၵ်းတိၵ်းၼႃႇ၊ မၼ်းၵေႃႈသမ်ႉၶႂ်ႈႁႂ်ႈၵႂႃႇၼႃႇၼေႃႈ။ မဵဝ်းၵိလေႇသႃႇၼႆႉ မၼ်းၶႂ်ႈႁႂ်ႈပၢႆႈတိၵ်းတိၵ်း၊ မၼ်းၶႂ်ႈႁႂ်ႈယူႇ။ မၼ်းၶႂ်ႈႁႂ်ႈပၢႆႈႁိူၼ်းလင်ၼိုင်ႈ ႁိူၼ်းလင်ၼိုင်ႈ တိၵ်းၼၼ်ႉၼႃႇ။ ၵူၺ်းၵႃႈ မၼ်းယင်းဢမ်ႇပူၼ်ႉ။ ပေႃးပဵၼ်ၼၼ်မႃးၼႆၵေႃႈ ယူႇဢမ်ႇလႆႈထႅင်ႈယဝ်ႉဢႃႈ၊ ပၢႆႈၵႂႃႇႁိူၼ်းသင်ႇၶႃႇရ သင်ႇၶႃႇရၼၶၼ်ႇထႃႇတူဝ်ၼႆႉပၢႆႈ။ မိူဝ်ႈမႂ်ႇမႂ်ႇတႄႉၵေႃႈ ၶႅမ်ႉ ဝူၺ်ႇၽၢၼ်ႇဝႆႉလီလီ၊ ဝူၼ်ႉဢၼ်လႂ် ဢၢပ်ႈမိူၼ်ၼင်ႇမိူၼ်ၼၼ်ႉ မိူၼ်တီႈဢၼ်ႁဝ်းဝူၼ်ႉယူႇ။ ထၢင်ႇၸိူဝ်းၵေႃႈ မိူၼ်ၼင်ႇထၢင်ႇတီႈဢၼ်ႁဝ်းႁူႉယူႇ၊ ၵေႃႈၼႆ ႁဵတ်းၵႂႃႇႁဵတ်းမႃးၼႆႉ မၼ်းဢမ်ႇၸႂ်ႈယဝ်ႉလူး ၵမ်းၼႆႉ။ ႁႅင်းၶိုၼ်ႈ ႁႅင်းၶိုၼ်ႈ သိုပ်ႇၶိုၼ်ႈ သိုပ်ႇၶိုၼ်ႈ လိူဝ်ဢူၵ်းလိူဝ်ၸႂ်ၶိုၼ်ႈတိၵ်းတိၵ်းၼႃႇ။ ပေႃးပဵၼ်မဵဝ်းယေႃးၵႃႇၼႆႉၵေႃႈ ပဵၼ်ႁႅင်းၶိုၼ်ႈ ႁႅင်းၶိုၼ်ႈတိၵ်းတိၵ်းၼၼ်ႉၼႃႇ။ ယင်းၵေႃႈပဵၼ်ပေႃးတၢၼ်ႇၼႆႉၼႆႉ သူပေႃးဢမ်ႇႁႃမေႃယႃမႃးပၼ်ၵဝ်လႃႇဢေႈ၊ တေပွႆႇတၢႆႁႃႉ၊ တေပွႆႇတၢႆႁႃႉမႃးၼႆႉ၊ တေႁဵတ်းႁိုဝ်ၼႆႉ၊ တေၵေႃႈႁဵတ်းၸိူင်ႉၼႆ။ ၶဝ်တေလုမ်းလႃး ၵမ်းသမ်ႉတေမႃးတၢႆႁိူၼ်းႁဝ်းတႄႉၼႆ ႁဝ်းလူဝ်ႇၶိုင်ပွင်ၵၢၼ် ႁႂ်ႈၶဝ်ၶၢႆႉၵႂႃႇတၢင်ႇႁိူၼ်းၼႆ ၶိုင်ပွင်ၵၢၼ် ႁႃတၢင်းၽိတ်း ၵူႈၸိူဝ်ႉၵူႈသမ်ႇသႅၼ်းပိူင်။ ယူႇဢမ်ႇလႆႈ ၵူၼ်းထဝ်ႈၵႃႈၵႃႈလႆႈပၢႆႈၵႂႃႇတၢင်ႇႁိူၼ်း တေဢၢႆထူၼ်ႈၼိုင်ႈထႅင်ႈ။ ႁဵတ်းၸိူင်ႉၼႆ ပၢၼ်ၵႂႃႇၼႂ်းၶၼ်ႇထႃႇႁႃႈပိူင်ၼႆႉ တိၵ်းတိၵ်း ၼႂ်းတူဝ်ၼႂ်းၸႂ်ႁဝ်း ပၢၼ်ယူႇၸိူင်ႉၼၼ်ၼႃႇ။ ၵူၼ်းထဝ်ႈၵေႃႈ တုၵ်ႉၶယူႇၸိူင်ႉၼၼ်ၼႃႇ၊ ၵႂႃႇႁိူၼ်းၼိုင်ႈၵေႃႈ ဢမ်ႇၸၢင်ႈႁဵတ်းၸိူဝ်ႉ ၵႃႈပွင်ႉၵႃႈထႃႉၵႃႈလႃႇၵေႃႈ ပိူၼ်ႈႁႂ်ႈယူႇၸိူဝ်ႉလႆႈယူႇ ပိူၼ်ႈႁႂ်ႈၼွၼ်းၸိူဝ်ႉလႆႈၼွၼ်းၼႃႇ။ မိူဝ်ႈမႂ်ႇတႄႉ ပိူၼ်ႈႁႂ်ႈၼွၼ်းလီယူႇ ႁဵတ်းၵႂႃႇႁဵတ်းမႃး ပေႃးမၼ်းမိုတ်ႈၵူၺ်းမႃးယဝ်ႉတႄႉ ပိူၼ်ႈဢမ်ႇၶႂ်ႈပၼ်ၼွၼ်းလီဢႃႈ၊ လဵင်ႉတႄႉတေလဵင်ႉယူႇ၊ တၢၼ်ႇတေလဵင်ႉလီၵေႃႈ ဢမ်ႇလဵင်ႉလီမႃးၵမ်းၼႆႉ၊ တၢၼ်ႇတေၼွၼ်းပၼ်လီၵေႃႈ ဢမ်ႇပၼ်ၼွၼ်းလီမႃး။ ၵူၼ်းထဝ်ႈၼႆႉ လိူဝ်ၸႂ်ဢၼ်ၼႆႉ။ ပေႃးလိူဝ်ၸႂ်မႃးၼႆ တေလႆႈႁဵတ်းႁိုဝ်လႃႇၼႆ တေလႆႈႁဵတ်းႁိုဝ် တေလႆႈၵျၢင်ႉတိုဝ်းၵမ်ၸိူင်ႉႁိုဝ် ယင်းၸင်ႇတေမီးပိင်ႇၺႃႇသီႇဝႃႈ ၵမ်းၼႆႉ ဢမ်ႇပေႉၸႂ်ႁႃႉ သူသွင်ၵေႃႉ ဢမ်ႇပေႉၸႂ်ႁႃႉ ၼႆဝႃႈ။ ပေႉၸႂ်ၵေႃႈ ပွႆႇၽႃႈပႅတ်ႈလႄႈ ပိူၼ်ႈႁဵတ်းႁဝ်းလႆႈၵေႃႈ ႁဝ်းလူဝ်ႇႁဵတ်းႁင်းပိူၼ်ႈလႆႈ။ သူၵေႃႈဢမ်ႇဢိုပ်းလူး တိူၵ်ႈတိူၵ်ႈမၼ်းမႃးၵေႃႈ လႆႈယွၼ်းၵိၼ်ပိူၼ်ႈၵေႃႈ ဢမ်ႇဢိုပ်းၼင်ႇၵဝ်ႇၵႃႈ ၼႆဝႃႈ။ သူတေၵႂႃႇၶွႆယူႇဢီႈသင်လႃႇ ႁိူၼ်းႁၢမ်းမီးပႃႇလိူဝ်ႉ တူၼ်ႈမႆႉယင်းမီးပႃႇလိူဝ်ႉ တီႈဢၼ်ပိူၼ်ႈလုမ်းလႃးမီးပႃႇလိူဝ်ႉ သူတေၵႂႃႇၵုမ်ႇၵႃႈ ႁူႉဝႃႈယူႇတုၵ်ႉၶယူႇၵေႃႈ သမ်ႉတေယူႇဢီႈသင် ယႃႉပႅတ်ႈလႄႈ ယႃႇပေၵႂႃႇဝူၼ်ႉဝႃႈ ပဵၼ်ၶွင်ၵဝ်ႁေမဵဝ်းဝႃႈ ႁိူၼ်းၼၼ်ႉၵေႃႈ ၼႂ်းႁိူၼ်းႁႃႈလင်ၼၼ်ႉ ၼႂ်းလုၵ်ႈႁႃႈၵေႃႉၼၼ်ႉ ပွႆႇၽႃႈပႅတ်ႈသဵင်ႈသဵင်ႈဢႃႈ ယႃႇပေၶႂ်ႈလႆႈ ယႃႇပေသေလၢႆမၼ်းယဝ်ႉဝႃႈ လုၵ်ႈၸၢႆးႁႃႈၵေႃႉလႄႈ လုၵ်ႈပႂ်ႉႁႃႈၵေႃႉၼၼ်ႉ ပွႆႇၽႃႈပႅတ်ႈလႄႈ ၼႆဝႃႈ ပွႆႇၽႃႈဝၢင်းပႅတ်ႈသဵင်ႈသဵင်ႈဢႃႈ မၼ်းဢမ်ႇၸႂ်ႈၶွင်ႁဝ်းႁေမဵဝ်း ၼႆဝႃႈ။ ႁဝ်းပၼ်ယဝ်ႉၵေႃႈယဝ်ႉ ႁဝ်းဢမ်ႇဢဝ်ၶိုၼ်းလႆႈၵေႃႈ ပွႆႇမၼ်းလႄႈ မၼ်းဢမ်ႇၸႂ်ႈၶွင်ႁဝ်းလူး ၼႆဝႃႈ။ ႁဝ်းလူဝ်ႇမေႃယူႇမေႃသဝ်း လူဝ်ႇလႆႈ ႁၼ်သၽႃႇဝပိူင်တႄႉမၼ်းၼၼ်ႉ ဢထိပ်ႉပႄႇမၼ်းပဵၼ်ၸိူင်ႉၼၼ်ၼႃႇ။ မိူၼ်ႁဝ်းမႃးၼင်ႈတြႃးၸိူင်ႉၼႆ ၼင်ႇၵဝ်ႇ ဢထိပ်ႉပႄႇမၼ်း ႁဝ်းသမ်ႉတေသပ်းလႅင်းလွင်ႈလၢၵ်ႈၼၢၵ်ႈမၼ်းၵမ်းၼိုင်ႈ။ လုၵ်ႈၸၢႆးႁႃႈၵေႃႉ လုၵ်ႈယိင်းႁႃႈၵေႃႉၼႆႉ ပဵၼ်သင်ၼႆ ပဵၼ်ၵိလေႇသႃႇ 10 တူဝ် တီႈမၼ်းသေႃႇသူၼ်းယူႇ ၵူႈၸိူဝ်ႉၵူႈသမ်ႇသႅၼ်းပိူင်။ မိူဝ်ႈမႂ်ႇတႄႉၵေႃႈ မၼ်းၵေႃႈလုမ်းလႃးလီယူႇ ႁဵတ်းၵႂႃႇႁဵတ်းမႃးၼႆႉ မၼ်းၶႂ်ႈလီယဝ်ႉဢႃႈ ၶႂ်ႈလိူဝ်ၸႂ်မႃးလွႆးလွႆးဢႃႈ။ ၼႆႉ ၵိလေႇသႃႇ 10 တူဝ်ၼႆႉ မၼ်းမေႃၶိုင်ပွင်ၵၢၼ်ဢႃႈ။ ၵႃႈၼႂ်းႁိူၼ်းႁႃႈလင်ၼႆႉ သမ်ႉပဵၼ်သင်လႃႇ ပဵၼ်ၶၼ်ႇထႃႇႁႃႈပိူင် ႁိူၼ်းႁႃႈလင်ၼႃႇ။ ၵႃႈၼႂ်းပိင်ႇၺႃႇသီႇ တီႈဢၼ်မႃးသွၼ်ႁႂ်ႈႁဝ်းလႆႈပွႆႇၽႃႈပႅတ်ႈလႆႈလႄႈ လုၵ်ႈၸၢႆးႁႃႈၵေႃႉလႄႈ လုၵ်ႈပႂ်ႉႁႃႈၵေႃႉၼၼ်ႉၼႆႉ ပဵၼ်ဝႃႈ ပွင်ႇဝႃႈပဵၼ်ၵိလေႇသႃႇဝႃႈ။ ၶၼ်ႇထႃႇႁႃႈပိူင်ၼႆႉ မိူၼ်ၼင်ႇ ႁိူၼ်းႁႃႈလင်ၼႆႉ မိူၼ်ၶၼ်ႇထႃႇႁႃႈပိူင်ၶွင်ႁဝ်းၼႆႉ တေလႆႈႁတ်းၸိူင်ႉၼၼ်ဝႃႈ။ ဢၼ်ႁဝ်းမႃးၵျၢင်ႉတိုဝ်းၵမ်တြႃးၼႆႉၵေႃႈ မိူၼ်ၼၼ်ၼင်ႇၵဝ်ႇ။ ယႃႇပေသေလၢႆဝႃႈ ဢူဝ်း ၸႃႇၵူဝ်းၶွင်ငိုၼ်းၶမ်းႁဝ်း ၵိူတ်ႇၵေႃႈဢမ်ႇပႃးမႃး တၢႆၵေႃႈဢမ်ႇပႃးၵႂႃႇ ပၼ်ယဝ်ႉၵေႃႈယဝ်ႉဢႃႈ ၸႂ်ႉသဵင်ႈၵႂႃႇၵေႃႈ ၸႂ်ႉသဵင်ႈယဝ်ႉဢႃႈ ယႃႇပေၵႂႃႇသေလၢႆၸွမ်းမၼ်းဝႃႈ ႁႂ်ႈၸုၼ်ႉ ႁႂ်ႈႁတ်း ႁႂ်ႈၽႃႈဝႃႈ ယႃႇပေတူဝ်ပေၸႂ်ဝႃႈ ယႃႇပေဝၢင်းပိုင်ႈပိူၼ်ႈ ယႃႇပေထၢင်ႇယႂ်ႇပိူၼ်ႈ ယႃႇပေၶႂ်ႈပိုင်ႈဢိင်ပိူၼ်ႈဝႃႈ တူဝ်ၸဝ်ႈၵဝ်ႇၵူၺ်းဝႃႈ တေလႆႈပိုင်ႈဢိင်တူဝ်ၸဝ်ႈၵဝ်ႇ။ ၵူၺ်းၵႃႈ တႃႇတေပိုင်ႈဢိင်တူဝ်ၸဝ်ႈၵဝ်ႇၼၼ်ႉၼႆႉၵေႃႈ တေလႆႈမီးတြႃးသႂ်ႇဢူၵ်းသႂ်ႇၸႂ်ဝႃႈ ထိုင်တေပိုင်ႈဢိင်တူဝ်ၸဝ်ႈၵဝ်ႇလႆႈဝႃႈ။ ၵွပ်ႈပိူဝ်ႈၼၼ် ပေႃးၽႃႈဝၢင်းပႅတ်ႈလႆႈမူတ်းမူတ်းသဵင်ႈသဵင်ႈယဝ်ႉၼႆၵေႃႈ လူဝ်ႇၶဝ်ႈမႃးၼႂ်းသႃႇသၼႃႇၼၼ်ႉၼႃႇၼေႃႈ။ ႁဝ်းဝႃႈ တေလႆႈၶဝ်ႈမႃးၼႂ်းသႃႇသၼႃႇၼၼ်ႉၼႃႇ။ ပေႃးပဵၼ်ရႁၢၼ်းတႃႇၵေႃႈ ယူႇပဵၼ်ၵူၼ်းႁိူၼ်းလႆႈယဝ်ႉလူး၊ လူဝ်ႇယၢပ်ႇ လူဝ်ႇၽိုတ်ႇသင်လူး။ ပေႃးၶဝ်ႈမႃးၼႂ်းသႃႇသၼႃႇတႄႉၼႆၵေႃႈ ယွၼ်းပိူၼ်ႈ ပိူၼ်ႈလူႇၸိုဝ်ႉၵိၼ်ၸိုဝ်ႉ ဢမ်ႇပေႃးလူဝ်ႇလႆႈမႆႈၸႂ် ဢမ်ႇလူဝ်ႇလႆႈၵႃႉလႆႈၶၢႆ ဢၼ်ၼၼ်ႉၼႃႇ ဢထိပ်ႉပႄႇ ပဵၼ်ၸိူင်ႉၼၼ်ၼႃႇၶႃႈ။ ဢၼ်ၼႆႉ ႁဝ်းၵေႃႈမႃးသပ်းလႅင်းၵၼ် ႁႂ်ႈမၼ်းပေႃးၶႂ်ႈလပ်းၶႂ်ႈၼွၼ်း ထိုင်ပေႃးမီးႁႅင်းတူဝ်ႁႅင်းၸႂ်လႄႈ သိုပ်ႇယၢင်ႈၸၢင်ႈတိုၵ်းၵမ်ၵႂႃႇ ငၢႆႈငၢႆႈလူမ်လူမ်။ ဢဝ်လွၵ်းလၢႆးသင်သေၵေႃႈယဝ်ႉ ယႃႇၼႆလႄႈ မၼ်းပေႃးတေပဵၼ်တြႃးဢၼ်ၼိုင်ႈဢၼ်လဵဝ် ပေႃးတေပဵၼ်သဵၼ်ႈတၢင်း တႃႇတေႁဝ်းမီးလွင်ႈတၢင်းၶတ်းၸႂ်ၵႂႃႇတၢင်းၼႃႈယူႇၼၼ်ႉၼႆၵေႃႈ ႁဝ်းၵေႃႈဢဝ်တြႃးဢၼ်ၼႆႉ မႃးႁေႃးပၼ် ၼိုင်ႈဢိတ်းၼိုင်ႈဢွၼ်ႇ ႁႂ်ႈတၵႃႇယေႃးၵီႇႁဝ်းၶဝ်ၼႆႉ ၸဝ်ႈသင်ႇၶႃႇႁဝ်းၶဝ်ၼႆႉ ပေႃးလႆႈမီးႁႅင်းတူဝ်ႁႅင်းၸႂ်ၼႆႉ ၶတ်းၸႂ်ၵႂႃႇတၢင်းၼႃႈ ႁႂ်ႈပေႃးထိုင်ၽင်ႇ လူၺ်းၼမ်ႉၵေႃႈ ႁႂ်ႈပေႃးထိုင်ၽင်ႇ ၽၢႆးႁိူဝ်းၵေႃႈ ႁႂ်ႈပေႃးထိုင်ၽင်ႇ ႁဵတ်းသင်ၵေႃႈ ႁႂ်ႈႁဵတ်းတႄႉတႄႉ ယႃႇပေႁဵတ်းလဵၼ်ႈႁဵတ်းလေႃႈၼၼ်ႉၼႃႇ။ ႁဵတ်းသင်ၵေႃႈ ႁႂ်ႈပေႃးထိုင်တီႈထိုင်တၢင်းၼႃႇ။ ႁဵတ်းသင်ၵေႃႈ ႁဵတ်းတႄႉၵေႃႈ မၼ်းတိုၼ်းဢွင်ႇ၊ ပေႃးဢမ်ႇႁဵတ်းတႄႉၵေႃႈ မၼ်းဢမ်ႇၸၢင်ႈလၢတ်ႈၼႃႇ။ ႁဝ်းလူဝ်ႇလႆႈပေႉတူဝ်ပေႉၸႂ်လႆႈ၊ လူဝ်ႇလႆႈယွမ်းႁပ်ႉလႆႈ၊ ယႃႇပေႁၵ်ႉတူဝ်ၵူဝ်တၢႆ၊ ယႃႇပေၵုမ်ႇၵႃႈၽိုၼ်ႉတူဝ်ယူႇ၊ ယႃႇပေၵုမ်ႇၵႃႈႁၵ်ႉတူဝ်ၼႃႇ၊ ယႃႇပေႁၵ်ႉၸႂ်ၼႃႇ၊ ယႃႇပေႁၵ်ႉၸဵပ်းၼႃႇ၊ ယႃႇပေႁၵ်ႉဢၼ်သၼ်ႇၺႃႇၸဵပ်းတူဝ်ၼၼ်ႉၼႃႇ၊ ယႃႇပေႁၵ်ႉသင်ႇၶႃႇရတူဝ်ၼၼ်ႉ။ လႄႈ ပေႃးဝႃႈ ၼႂ်းယုၵ်ႉဝိၺ်ႇၺၢၼ်ႇဝေႇတၼႃႇၼႆႉၵေႃႈ မိူၼ်ၼင်ႇ ၶၼ်ႇထႃႇႁႃႈပိူင်ၼၼ်ႉၼႃႇ။ ႁဝ်းယႃႇပေႁၵ်ႉ တီႈယူႇတီႈသဝ်းပူၼ်ႉ၊ ႁဝ်းယႃႇပေႁၵ်ႉလုၵ်ႈႁဝ်းပူၼ်ႉၼႆႉ ဢထိပ်ႉပႄႇၶႂ်ႈဝႃႈၸိူင်ႉၼၼ်။ ၶၼ်ႇထႃႇႁႃႈပိူင်ၼႆႉ မၼ်းတႅၵ်ႈၼိူင်း မိူၼ်ႁဝ်းဝႃႈမႃးမိူဝ်ႈၸဝ်ႉ။ ၵွပ်ႈပိူဝ်ႈၼၼ် ႁဝ်းတေလႆႈႁတ်းၸုၼ်ႉၽႃႈဝၢင်း ၵူႈၸိူဝ်ႉၵူႈသမ်ႇသႅၼ်းပိူင်ၼႆႉ ဢဝ်တူဝ်လွတ်ႈ တေလႆႈဢဝ်ဢတ်ႉတႁိတ ဢဝ်ဢွၵ်ႇတူဝ်ၼၼ်ႉ ဢွၵ်ႇပူၼ်ႉမူၼ်ႉလွတ်ႈ ဢဝ်ၸႂ်တူဝ်ၸဝ်ႈၵဝ်ႇၼႆႉ ပူၼ်ႉႁႂ်ႈလႆႈၼႆႉ။ ပေႃးႁဝ်းႁၵ်ႉတူဝ်ႁၵ်ႉၸႂ်ၸဝ်ႈၵဝ်ႇၵေႃႈ ႁဝ်းလူဝ်ႇမေႃၶတ်းၸႂ် ႁဵတ်းႁႂ်ႈမၼ်းပူၼ်ႉလႆႈ ၼႂ်းဢေႃးၶလူင်သီႇမဵဝ်းၼႆႉ။ ပူၼ်ႉမေႃလႆႈၵေႃႈလီဢႃႈ ၼႂ်းဢေႃးၶလူင်ၼႆႉ။ ၵွပ်ႈပိူဝ်ႈၼၼ်ၼႆလႄႈ ၼႆႉၵေႃႈ ဢဝ်ၺၢၼ်ႇပိင်ႇၺႃႇႁဝ်း ဝူၼ်ႉတူၺ်းလီလီ ဝူၼ်ႉယၢဝ်းယၢဝ်း ၶၢဝ်းယၢမ်းႁိုင်ႁိုင်၊ ယႃႇပေဝႃႈၽႂ်း ယႃႇပေဝႃႈထိူင်းပူၼ်ႉ တီႈဢၼ်ႁဝ်းႁၼ်လႄႈသင် တီႈဢၼ်ႁဝ်းဝူၼ်ႉလႄႈသင်၊ ႁႂ်ႈမၼ်းပေႃးၽဵင်ႇပဵင်းၵၼ် ဝူၼ်ႉတေႃႇထိုင်ၸဵပ်းၼၼ်ႉပေႃးသုတ်း ဝူၼ်ႉတေႃႇထိုင်တုၵ်ႉၶၼၼ်ႉပေႃးသုတ်း တတ်းတေႃႇထိုင်ဢတ်ႉတၼၼ်ႉပေႃးတူၵ်းပုတ်းၶၢတ်ႇၵႂႃႇ။ ဢၼ်လႂ်တီႈမၼ်းၽုတ်းပေႃႇၵိူတ်ႇၶိုၼ်ႈပဵၼ်မႃးၼၼ်ႉၼႆၵေႃႈ ႁႂ်ႈႁဝ်းပေႃးမေႃဝူၼ်ႉဝၢင်း တႅပ်းတတ်းပဵၼ်ဢၼတ်ႉတလႆႈ။